မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢၼ်ၼႆႉ ၶႃႈၸိုဝ်ႈဝႃႈ သြႃႇၶူးမိူင်းလီ ယူႇၵဵင်းမႆႇၶႃႈဢေႃႈ။ သြႃႇၶူးမိူင်းလီ ယူႇၵဵင်းမႆႇၶႃႈ။ ပေႃႈမႄႈပီႈၼွင်ႉၶဝ် ဢၼ်တီႈမႃးသင်ႇဝႆႉ ၶႂ်ႈလႆႈၶူဝ်းလီ ၶႂ်ႈလႆႈၶူဝ်းသွင်ႇလီ ဢၢင်းဢၼ်ဝႃႈ ဢၢင်းသွင်ႇဢေႃႈ ၵဵပ်းငိုၼ်းယူႇၼႆၼၼ်ႉၵေႃႈ မႃးဢဝ်လႆႈဢေႃႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ ၶဝ် ၶဝ်လႆႈႁဵတ်းဝႆႉပၼ်ဢဝ် ဢၼ်ၸိူဝ်းသင်ႇဝႆႉၶႃႈၼႃႇ။ ယဝ်ႉၵေႃႈ ပီႈၼွင်ႉၸိူဝ်းသင်ႇဝႆႉ ႁူၵ်းမႅဝ်းၵေႃႈ မႃးဢဝ်လႆႈၶႃႈၼႃႇ။ ၵမ်ႈၽွင်ႈဝႃႈ မႅဝ်းလုင်းသြႃႇ ပွင်ၵိူတ်ႇလုၵ်ႈၵေႃႈ ႁဝ်းၶႂ်ႈလႆႈႁူၵ်းမႅဝ်းဢိူဝ်ႈၼႃႇ။ မႅဝ်းၵိူတ်ႇလုၵ်ႈယဝ်ႉႁေၵေႃႈ ပီႈၼၢင်းၵဵပ်းဝႆႉဢေႃႈၶႃႈၼႃႇ။ ပီႈၼၢင်းၵဵပ်းဝႆႉပၼ်ၼႆႉ ၵေႃႈ ႁူၵ်းမႅဝ်းၵေႃႈမီးဢေႃႈၶႃႈၼႃႇ ႁူၵ်းမႅဝ်း။ ႁူၵ်းမႅဝ်းတႄႉၵေႃႈ ဢဝ်ၼႄႁႂ်ႈၵမ်းၶႃႈ။ ၼႆၶႃႈ။ ပီႈၼၢင်းႁေ ဢဝ်တႄႉဢမ်ႇႁူႉ။ ႁဝ်းၶႃႈၵေႃႈ ပီႈၼၢင်းဢဝ်ႁေ ႁဝ်းၶႃႈတႄႉ ယူႇၼိူဝ်ႁိူၼ်းၼႆႉ ဢမ်ႇၵႂႃႇၵိူတ်ႇၼႂ်းလုၵ်းၶႃႈၼေႃႈ။ ပီႈၼၢင်းဢဝ်ႁေၵေႃႈ ဢဝ်တၢၵ်ႇႁႅင်ႈႁေၵေႃႈ ဝႃႈလႆႈဢဝ်ႁႅင်ႈဢဝ်။ ၵမ်းၼႆႉ ပေႃးၸိူဝ်းမႃးသင်ႇဝႆႉႁူၵ်းမႅဝ်းၵေႃႈ ၸိူဝ်းသင်ႇဝႆႉႁူၵ်းမႅဝ်းၵေႃႈ မႃးဢဝ်လႆႈၶႃႈၼေႃႈ။ ၵမ်ႈၽွင်ႈၶႂ်ႈလႆႈႁူၵ်းမႅဝ်း ႁူၵ်းမႅဝ်းၼႆႉၵေႃႈ ယိၼ်းၵူၼ်းထဝ်ႈလၢတ်ႈၶႃႈဝႃႈ ႁူၵ်းမႅဝ်းၼႆႉၵေႃႈ ပေႃးၽၢႆႇၵႃႉၽၢႆႇၶၢႆၵေႃႈလီၼႃႇၼႆၶႃႈ။ ပေႃးပဵၼ်ၵူၼ်းၵႃႉၵူၼ်းၶၢႆၼႆႉ ၵႃႉၶၢႆလီၼႆၶႃႈ ႁူၵ်းမႅဝ်းၼႆႉ။ ၵူၺ်းၵႃႈ လၢႆးဢဝ်ၼႆႉမီးယူႇၶႃႈ။ လၢႆးဢဝ်ၵေႃႈဝႃႈ ပေႃးႁဝ်းႁၼ်မႅဝ်းဢၼ်မၢၼ်းယဝ်ႉၼႆ မႅဝ်းတွင်ႉယႂ်ႇ မႅဝ်းမၢၼ်းၼႆ ႁဝ်းၵေႃႈသိုဝ်ႉပႃမႃးလဵင်ႉၶႃႈ။ ႁဝ်းၵေႃႈသိုဝ်ႉပႃမႃးလဵင်ႉ။ ပေႃးႁဝ်းၶႃႈတေလဵင်ႉမႅဝ်းၼႆ ႁဝ်းၶႃႈလၢတ်ႈဝႃႈ ၸဝ်ႈမႅဝ်း ၸဝ်ႈမႅဝ်းဢိူၺ်း မႅဝ်းမီးၶွင်လီ ႁဝ်းသမ်ႉမီးပႃ ႁဝ်းလႅၵ်ႈၵၼ်ၼေႃႈ ဝႃႈၼႆဝႃႈ။ ၵူၼ်းၼႆဝႃႈ ၵူၼ်းႁဝ်းၼႆႉၵေႃႈလၢတ်ႈ မႅဝ်း ၸဝ်ႈမႅဝ်း ၸဝ်ႈမႅဝ်းမဵဝ် မႅဝ်းမီးၶွင်လီ ႁဝ်းသမ်ႉမီးပႃ ႁဝ်းလႅၵ်ႈၵၼ်ၼေႃႈ ဝႃႈၼႆမၼ်းၼႃႇ။ ၵႂႃႇလၢတ်ႈတေႃႇမႅဝ်း မႅဝ်း မႅဝ်းဢိူၺ်း မႅဝ်းမဵဝ် မႅဝ်းၼႆႉမီးၶွင်လီ ႁဝ်းသမ်ႉမီးပႃ ႁဝ်းလႅၵ်ႈၵၼ်ၼေႃႈ ဝႃႈၼႆဝႃႈ။ ၵမ်းၼႆႉ ႁဝ်းၵေႃႈဢဝ်ပႃၼၼ်ႉလဵင်ႉမႅဝ်းၶႃႈ။ ႁဝ်းၵေႃႈဢဝ်ပႃလဵင်ႉမႅဝ်း။ ပေႃးဝႃႈမႅဝ်းၼၼ်ႉၵိၼ်ပႃ ပေႃးၼႆၵေႃႈ ႁဝ်းတေလႆႈဢဝ်ႁူၵ်းမၼ်းၶႃႈ။ ၵူၺ်းၵႃႈ ပေႃးႁဝ်းလဵင်ႉမႅဝ်းၼၼ်ႉ ပေႃးမႅဝ်းၼၼ်ႉဢမ်ႇၵိၼ်ပႃ ႁဝ်းၵေႃႈတေဢမ်ႇလႆႈဢဝ်ႁူၵ်းမႅဝ်းၶႃႈၼေႃႈ။ ပေႃးဝႃႈမၼ်းထိုၵ်ႈၶႃႈ မၼ်းထိုၵ်ႈၶႃႈ ပေႃးဝႃႈမၼ်းၶႂ်ႈပၼ် ပေႃးမႅဝ်းဢမ်ႇၵိၼ်ပႃ ၵူၼ်းၵေႃႈတေဢမ်ႇလႆႈဢဝ်ႁူၵ်းမႅဝ်းၶႃႈ။ ပေႃးဝႃႈမၼ်းထိုၵ်ႈ မၼ်းဢမ်ႇထိုၵ်ႈ ဢၼ်ဝႃႈၼၼ်ႉ မၼ်းပွင်ႇဝႃႈ မၼ်းပၼ်ၶႃႈၼႃႇ မၼ်းပၼ်။ ပေႃးမၼ်းပၼ်ၵေႃႈ မၼ်းထိုၵ်ႈၶႃႈ မၼ်းပဵၼ်ၸိူင်ႉၼၼ်ၶႃႈ။ ယိၼ်းၸူမ်းၶႃႈ မီးပီႈၼွင်ႉၶဝ်ႈမႃးယူႇ 300 ၵေႃႉၶႃႈၼေႃႈ။ မီးပီႈၼွင်ႉၶဝ်ႈမႃးယူႇ 300 ၵေႃႉၶႃႈၼႆႉ။ ဢဝ်လွမ်တူၺ်းၵမ်းၵွၼ်ႇ။ ယိၼ်းၸူမ်းၶႃႈ။ ၵူတ်းႁူဝ်မႄႈမိုဝ်းပၼ်ၵေႃႈမီး ၵူတ်းၼိဝ်ႉမိုဝ်းၵေႃႈမီး။ ၶႃႈ သြႃႇၶူးမိူင်းလီ ဢွၵ်ႇမႃးလၢတ်ႈလွင်ႈဢၼ်ပေႃႈမႄႈပီႈၼွင်ႉၶဝ်သင်ႇဝႆႉႁူၵ်းမႅဝ်း ဢေႃႈၶႃႈ။ မႄႈၶဝ်တွင်းဝႃႈ သင်လႆႈ 36 35 ၼႆဝႃႇ။ မႄႈၶဝ်ဝႃႈ ႁႂ်ႈတူၺ်းပၼ် 35 ပီ မၼ်းႁူႉၽွင်ႈၵၼ်ဝႃႇ။ မၼ်းတေၵႂႃႇသိုဝ်ႉဢွႆႈၶႃႈ မိူဝ်ႈလဵဝ်။ ၵႂႃႇသိုဝ်ႉဢွႆႈ။ ဢေႃႈ ၵႂႃႇသိုဝ်ႉဢွႆႈ။ ဢေႃႈ ၵႂႃႇသိုဝ်ႉဢွႆႈ။ ဢူဝ်ႇၶေႇ။ မႄႈၶဝ်တွင်းလီၶႃႈ ဝႃႈ 35 36။ ဢေႃႈၶႃႈ ဢေႃႈၶႃႈ။ ၵေႃႈႁႂ်ႈပိူၼ်ႈမႃးတူၺ်းပၼ်ၶႃႈ။ တူၺ်းတင်း 35 တင်း 36 ၼေႃႈ။ ဢေႃႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၸဝ်ႈၶွင်လီမီးၶဝ် ယူႇၼႃႈႁၢၼ်ႉၼႆႉၵေႃႈ ပဵၼ်ၵေႃႉ တူၺ်းလီမၼ်းၼႃႇ။ ၼၼ်ႉလႄႈၵႃႈ ၶွပ်ႈၶုၼ်းမၢၵ်ႈ။ ၶွပ်ႈၶုၼ်း မီးသင် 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 မီးႁူၵ်း မီးႁူၵ်း ၸဵတ်း 46။ တႃႇၼၢင်းၼူၺ်ႇ 6 ပီ၊ တႃႇၼၢင်းလႃႇ 15၊ 21၊ ဢင်ႇၵႃႇ 8 ပီ၊ 29၊ ပေႃးတႁူး 17၊ 46၊ တႄႉ 36 ၼေႃႈ။ မီးႁႃႈသွင်လုၵ်ႈ။ မီးႁႃႈ ဢၼ်ၼႆႉ 45 ၼေႃႈ။ 40 မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ဢေႃႈၶႃႈ တူၺ်းၸိုင်ၶႃႈ။ ၵူၼ်းၸၢၵ်ႇၶူးမိူင်းလီၶႃႈ။ ဢေႃႈ မႅၼ်ႈၼေႃႈ။ ဢေႃႈ ၸႂ်ႈၶႃႈ ၶႃႈတူၺ်းလူင်းၼႆႉ ဢၼ်တၢင်ႇၽိူၼ်ၶူးၶႃႈၶႃႈၼႃႇ။ တၢင်ႇၽိူၼ်ၶူး ပေႃးမႃးတီႈႁိူၼ်းၶႃႈ။ ဢေႃႈၶႃႈ။ ဢေႃႈ ၼိုင်ႈၵေႃႉ 100 ၶႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ဢေႃႈ ဝၼ်းတိတ်ႉၼႆႉ ၸွင်ႇပေႃးၸႂ်ႈယူႇၶႃႈၼႃႇ။ ဢေႃႈ ယူႇဢေႃႈ။ ဢေႃႈ ၶႃႈ။ ဢၢင်ႇၵႃႇ 8 ပီ။ ဢေႃႈ ၶႃႈ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈ ယိၼ်းလီၶႃႈ။ ဢေႃႈၶႃႈ။ ဢၼ်ၼၼ်ႉၼႆႉ 6 ပီ တၢင်းလႃႈ 15၊ 21၊ ဢၢင်ႇၵႃႇ 8 ပီ၊ 29၊ ၽူႈ 17၊ 16။ ႁႄႇလူဝ်ႇ လႆႈဝႃႈ။ ဢေႃႈၶႃႈ လုင်းသႃႇ။ သၢၵ်ႈလႆႈ 36 ၶႃႈ။ သၢၵ်ႈလႆႈ 36။ ဢေႃႈ။ သၢၵ်ႈ 36 ၼႆႉ ပဵၼ်ယေႃးၵႃႇ။ ဢေႃႈ။ ပေႃးဝႃႈ ၸဵပ်းတၢင်းလင် ၸဵပ်းတၢင်းၼႃႈ ၶႃႈၼႆႉ။ ဢေႃႈ ပေႃးဢသၢၵ်ႈ 35 ၼႆႉ ဢမ်ႇပဵၼ်သင်ၶႃႈ။ ဢေႃႈ။ မၼ်းလႆႈ 36 ဢႃႈ။ တေလႆႈႁိုဝ်ၵႄႈၶႃႈၼႃႈ လုင်းသႃႇ။ ပေႃးမႃးဢဝ်ယႃႈ တီႈလုင်းသႃႇၼႆႉ သူင်ႇမိူဝ်းပၼ် တွင်းလႆႈ။ လႆႈၶႃႈ လႆႈၶႃႈ။ မႃးဢဝ်ယႃႈ ႁႂ်ႈမိူဝ်းသူင်ႇမိူဝ်းပၼ်ၼႆၼႃႈ။ ဢေႃႈ လႆႈၶႃႈ။ ႁဝ်းတေ မိူဝ်ႈၽုၵ်ႈမႃးၶႃႈ လုင်းၵႂႃႇ မိူဝ်ႈၽုၵ်ႈမႃး လုင်းသႃႇယူႇၶႃႈၼေႃႈၶႃႈ။ ဢေႃႈ ယူႇဢႃႈ မႃးဢဝ်ယႃႈ မိူဝ်းသူင်ႇပၼ်ၵိၼ်ၼႃႈ။ ဢေႃႈၶႃႈ။ ဢေႃႈၶႃႈ ႁၢႆဢေႃႈ ႁၢႆဢေႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ ၶႃႈ မႂ်ႇသုင်ၶႃႈ။ ယဝ်ႉၵေႃႈ မႂ်ႇသုင်ၶႃႈ။ ၶႃႈဢွၵ်ႇမႃးတူၺ်း မၢႆၽူင်း ပိူၼ်ႈႁွင်ႉဝႃႈ ၼမ်ႇပၢတ်ႈၽူင်းၼႆၼေႃႈ။ ပေႃးၵႂၢမ်းထႆးၼႆႉ ႁွင်ႉ เบอร์โทรศัพท์ ၼႃႇ၊ ပေႃးၵႂၢမ်းတႆး ႁွင်ႉဝႃႈ မၢႆၸၢၵ်ႈလၢတ်ႈ။ ၶႃႈတူၺ်းပၼ် ၵူႈၵေႃႉၵူႈၵူၼ်းၶႃႈ။ ဢၼ်ၼႆႉတႄႉ ဢမ်ႇသဵင်ႈငိုၼ်းၶႃႈ၊ တူၺ်းပၼ်လၢႆလၢႆၶႃႈဢေႃႈ။ ၵူၺ်းၵႃႈ မိူဝ်ႈၵႆႈၼႆႉ မီးပီႈၼွင်ႉဢၼ်မႃးသင်ႇဝႆႉ ႁူၵ်းမႅဝ်းၶႃႈၼေႃႈ။ ႁူၵ်းမႅဝ်းၼၼ်ႉ ႁႅင်ႈယဝ်ႉၶႃႈ။ ပေႃးၽႂ်ၶႂ်ႈလႆႈၵေႃႈ မႃးဢဝ်ၶႃႈၼႃႈ ႁူၵ်းမႅဝ်း ဢၼ်ၸိူဝ်းမႃးသင်ႇဝႆႉၼၼ်ႉၶႃႈၼေႃႈ။ ႁူၵ်းမႅဝ်းၶႃႈ ႁႅင်ႈယဝ်ႉၶႃႈၼေႃႈ။ တင်းမူတ်းၵေႃႈ မီးႁႃႈဢၼ်ၶႃႈ မီးႁႃႈဢၼ်။ ယဝ်ႉၵေႃႈ ၶူဝ်းသွင်ႇ ဢၼ်တီႈပေႃႈမႄႈပီႈၼွင်ႉၶဝ်သင်ႇဝႆႉ ဢၢင်း လႄႈ ၶူဝ်းသွင်ႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၵႂၢမ်းတႆးဝႃႈ ၽီ ၽီပႂ်ႉငိုၼ်း ၽီပႂ်ႉၶမ်းၼၼ်ႉ ဢၼ်ၼၼ်ႉၵေႃႈလႆႈဢေႃႈၶႃႈၼေႃႈ။ ဢၼ်မီးတီႈပီႈၼွင်ႉမႃးသင်ႇဝႆႉၼၼ်ႉၵေႃႈ ၶဝ်ႈမႃးဢဝ်လႆႈၶႃႈ။ ယဝ်ႉၵေႃႈ မိူဝ်ႈၼႆႉၵေႃႈ ဢၼ်လၢတ်ႈသွင်လွင်ႈၼႆႉႁေလႄႈၵေႃႈ တေတူၺ်းပၼ် သင်ဝႃႈၶႂ်ႈတူၺ်း တူၺ်းဝိူဝ်းထူဝ်းရသပ်း ဝိူဝ်းထူဝ်းရသပ်းၼႆႉ တၢင်းပီႈၼွင်ႉမိူင်းထႆးၼႆႉ ၶဝ်ဝႃႈၸိူင်ႉၼၼ်ၼႃႇ။ ပေႃးၵႂၢမ်းတႆးႁဝ်းဝႃႈ တူၺ်းမၢႆၸၢၵ်ႈလၢတ်ႈၼေႃႈ၊ မၢႆၸၢၵ်ႈလၢတ်ႈၸွင်ႇလီ၊ မၢႆၸၢၵ်ႈလၢတ်ႈၸွင်ႇမီးငိုၼ်းမီးၶမ်း၊ မၢႆၸၢၵ်ႈလၢတ်ႈၼႆႉ ၸွင်ႇၸႂ်ႉ ၸွင်ႇလွတ်ႈၽေး ၸွင်ႇယူႇလီၵိၼ်ဝၢၼ် ၸိူဝ်းၼႆႉ ထၢမ်ၶဝ်ႈမႃးၶႃႈၼေႃႈ။ မိူဝ်ႈၼႆႉၵေႃႈ ၸဝ်ႈသြႃႇလူင်ႁဝ်းၶႃႈ ပၼ်ဢေႃးဝႃႇတဝႃႈ ၵူၼ်းၼႆႉ ပေႃးမီးတြႃးၼႂ်းၸႂ်ၼႆႉ ဢမ်ႇလၢတ်ႈယၢပ်ႇၼႆၶႃႈဝႃႈ။ ပေႃးၵူၼ်းမီးတြႃးၼႂ်းၸႂ်ၼႆႉ ဢမ်ႇလၢတ်ႈယၢပ်ႇ။ မႄႈယိင်းၼႆႉ ႁူႉတြႃးၼမ်လိူဝ်ပိူၼ်ႈ။ ၵူၼ်းဢၼ်ၵျၢင်ႉတြႃးလႆႈ ၼႂ်း 100 ၵေႃႉၼႆႉ မႄႈယိင်းၼႆႉ ၵျၢင်ႉလႆႈ 70 ယႃႇၶႅင်ႇၼူင်းၼႆၶႃႈဝႃႈ။ မႄႈယိင်းၼႆႉ ၵျၢင်ႉလႆႈ 70 ၵေႃႉ ၼႂ်းၵူၼ်း 100 ၵေႃႉၼႆႉ ၵူၼ်းၸၢႆးၵျၢင်ႉလႆႈသၢမ်ၵေႃႉၵူၺ်းၼႆဝႃႈ။ ၵူၼ်းၸၢႆးၼႆႉ ၶဝ်ဢမ်ႇပွင်ႇၸႂ်ငၢႆႈငၢႆႈ ၵွပ်ႈပိူဝ်ႈဝႃႈ ၶဝ်တိုဝ်ႈၼႃႇၼႆဝႃႈ။ မႄႈယိင်းၼႆႉ ၶဝ်ပွင်ႇၸႂ်ငၢႆႈၼႃႇ ၵွပ်ႈပိူဝ်ႈဝႃႈ ၶဝ်ပဵၼ်ၼၢင်းယိင်းဢၼ်ႁဵတ်းၶဝ်ႈႁဵတ်းၽၵ်းၼႆၶႃႈဝႃႈ။ ၵွပ်ႈပိူဝ်ႈဝႃႈ ၼၢင်းယိင်းႁဵတ်းၶဝ်ႈႁဵတ်းၽၵ်းၼႆႉ ၶဝ်ႁူႉလွင်ႈမၼ်းၼႆၶႃႈဝႃႈ။ ၸၢတ်ႈပၢၼ်ၵူၼ်းႁဝ်း သၢႆၸႂ်ၵူၼ်းႁဝ်း ၽဝၵူၼ်းႁဝ်းၼႆႉ မၼ်းမိူၼ်ၼင်ႇမေႃႈၽၵ်းမေႃႈၼိုင်ႈၵူၺ်းၼႆၶႃႈဝႃႈ ၸဝ်ႈသြႃႇဝႃႈ။ မုၼ်ၸဝ်ႈၶဝ်ဝႃႈ ဢၼ်ၸဝ်ႈသြႃႇသွၼ်ၶႃႈဝႃႈ မေႃႈၽၵ်းမေႃႈၼိုင်ႈၼၼ်ႉ ပေႃးႁဝ်းတေႁုင်ၽၵ်းၵၢတ်ႇ ပေႃးႁဝ်းတေႁုင်ၽၵ်းၵၢတ်ႇၼႆၵေႃႈ ႁဝ်း ၽၵ်းၵၢတ်ႇၼႆႉ လူဝ်ႇလႆႈသႂ်ႇထူဝ်ႇၼဝ်ႈ မၢၵ်ႇၽိတ်ႉ ၵိူဝ် ၶိင်ဢိတ်းၼိုင်ႈ မၼ်းၸင်ႇၵွႆႈဝၢၼ်ၼေႃႈ။ မီးၵိူဝ် မီးထူဝ်ႇၼဝ်ႈ မၢၵ်ႇၽိတ်ႉ မီးၶိင်ဢိတ်းၼိုင်ႈ ၸင်ႇၵွႆႈဝၢၼ်ၼႆၶႃႈဝႃႈ။ ယဝ်ႉၵေႃႈ တမ်ၼမ်ႉၽိတ်ႉၶိင်ဢွၼ်ႇၵပ်းႁေ ပေႃးၼႆ ၼိုင်ႈၶႅၼ်းဝၢၼ်ၶႃႈယဝ်ႉၼႆၶႃႈဝႃႈ။ လၢႆးႁဵတ်းၽၵ်း ၵမ်းၼႆႉ ၵူၼ်းၸၢႆးၼႆႉ ႁဵတ်းသင်လႆႈလၢတ်ႈယၢပ်ႇၼႆ ပေႃးဝႃႈၶဝ်ဢမ်ႇလႆႈႁဵတ်းၽၵ်းၶႃႈဝႃႈ။ ၶဝ်ဢမ်ႇလႆႈႁဵတ်းၽၵ်း လၢႆးႁဵတ်းၽၵ်းႁႂ်ႈဝၢၼ် ၶဝ်ၵေႃႈဢမ်ႇမေႃ။ ပေႃးၸိူင်ႉၼၼ် လၢတ်ႈတေႃႇယၢပ်ႇၼႃႇ ၵူၼ်းၸၢႆးၼႆႉ ႁဵတ်းသင်လႃႇ ဝႃႈၸိူင်ႉၼၼ်ၼႆ မၢႆၽူင်း ၼမ်ႇပၢတ်ႈၽူင်းၸဝ်ႈၵဝ်ႇၼႆႉ ပေႃးပိူၼ်ႈဝႃႈ ၽူင်းၼႆႉမၼ်း ၼမ်ႇပၢတ်ႈမၼ်းလီၼႆ ၵူၼ်းၸၢႆးၼႆႉတႄႉ ၶဝ်တေဢမ်ႇပေႃးၶႂ်ႈထွမ်ႇၼႃႇ။ ၶဝ်ထၢင်ႇဝႃႈ ပေႃးပဵၼ်တူဝ်ၵႃႈၼၼ်ႉၵေႃႈ ၸႂ်ႉလႆႈမူတ်း ၶဝ်ထၢင်ႇဝႃႈၸိူင်ႉၼၼ်ၼႃႇ ၵူၼ်းၸၢႆးၼႆႉ။ ၵူၺ်းၼႃႇ ၵူၼ်းယိင်းၼႆႉ ႁဵတ်းသင်လႄႈ ၵူၼ်းယိင်းၼႆႉ ၶဝ်ယုမ်ႇၼႆ ၵွပ်ႈပိူဝ်ႈဝႃႈ ၶဝ်ယၢမ်ႈႁဵတ်းၽၵ်းၼႆၶႃႈဝႃႈ။ ပေႃးမီးၽၵ်းၵၢတ်ႇ ပေႃးမီးၽၵ်းၵၢတ်ႇလၢႆလၢႆၵေႃႈ မၼ်းၵေႃႈဢမ်ႇၵိၼ်လႆႈၼႆဝႃႈ။ ၼႂ်းၽၵ်းၵၢတ်ႇၼၼ်ႉ လူဝ်ႇလႆႈမေႃႁုင်မေႃၵႅင်။ ပေႃးမေႃႁုင်မေႃၵႅင်ၵေႃႈ ၽၵ်းၵၢတ်ႇႁုင် ၽၵ်းၵၢတ်ႇၵႅင် ၽၵ်းၵၢတ်ႇၸေႃး မၼ်းၵေႃႈဝၢၼ်ၶိုၼ်ႈမႃးလႆႈ။ ပေႃးမီးမိူတ်ႇၼိူဝ်ႉမူ ၼိုင်ႈၶႅၼ်းဝၢၼ်ၼႆၶႃႈဝႃႈ။ မိူတ်ႇၼိူဝ်ႉမူၵေႃႈလႆႈ မိူတ်ႇၼိူဝ်ႉၵႆႇၵေႃႈလႆႈ ၼႆဝႃႈ ၽၵ်းၵၢတ်ႇၼႆႉ။ မၢႆၽူင်းႁဝ်းၶႃႈၵေႃႈ မိူၼ်ၼၼ်ၼႃႇ။ မၢႆၽူင်းႁဝ်းၶႃႈၼႆႉ ပေႃးႁဝ်းဢဝ် မၢႆၽူင်းၼႆႉ တူဝ်ႁႃႈၵေႃႈလူဝ်ႇၼိုင်ႈမီး တူဝ်ႁႃႈၵေႃႈလူဝ်ႇမီး ၵွပ်ႈဝႃႈ တူဝ်ႁႃႈၼႆႉ သတိပၺ်ႇၺႃႇၼေႃႈ။ တူဝ်ႁူၵ်းၼႆႉ ပွင်ႇဝႃႈ ၵျေႃႇၸႂ် သိူဝ်းၸႂ် လႆႈပၢႆးမၢၵ်ႈမီး မီးငိုၼ်းမီးၶမ်း တူဝ်ႁူၵ်းၵေႃႈလူဝ်ႇမီး။ ၵမ်းၼႆႉ တူဝ်ႁႃႈၵေႃႈလူဝ်ႇမီး တူဝ်ႁူၵ်းၵေႃႈလူဝ်ႇမီး။ တူဝ်ၼိုင်ႈၼႃႇ တူဝ်ၼိုင်ႈသမ်ႉပဵၼ်တႃဝၼ်းၼႆၶႃႈဝႃႈ ၼႆႉသမ်ႉပဵၼ်သၢႆလႅင်းၼႆၵေႃႈ လူဝ်ႇမီးၼင်ႇၵဝ်ႇၼႃႇ။ တူဝ်သွင်သမ်ႉပဵၼ်လွင်ႈမေႃလၢတ်ႈမေႃၸႃ လွင်ႈဢူၼ်ႈဢွၼ်ႇ လွင်ႈယဵၼ်ႇယႄႈ ဢၼ်ၼႆႉၵေႃႈသမ်ႉလူဝ်ႇမီးၼႆၶႃႈဝႃႈ။ တူဝ်ၵဝ်ႈၼႃႇ သမ်ႉဝႃႈ တူဝ်ၵဝ်ႈၼႆႉပဵၼ်ၸဝ်ႈထွတ်ႈၸဝ်ႈမျၢတ်ႈ ၵုင်ႇ ဢၼ်ထွတ်ႈဢၼ်မျၢတ်ႈ မဵဝ်းထွတ်ႈမဵဝ်းမျၢတ်ႈ ၵုမ်းၶွင်းပႂ်ႉပႃး မုင်းၶိင်းပၼ်ႁဝ်းလႄႈ တူဝ်ၵဝ်ႈၵေႃႈလူဝ်ႇမီးၼႆၶႃႈဝႃႈ။ တူဝ်ပႅတ်ႇသမ်ႉဝႃႈ တူဝ်ပႅတ်ႇပဵၼ်သထေးၼႆၶႃႈ။ တူဝ်ပႅတ်ႇၵေႃႈသမ်ႉလူဝ်ႇမီး။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၽူင်းၼႆႉ မၼ်းလူဝ်ႇမီးၵူႈတူဝ်ၵူႈတူဝ်ၶႃႈၼႃႇ။ မၼ်းလူဝ်ႇမီးၵူႈတူဝ်ၵူႈတူဝ် မၼ်းၼင်ႇၵွႆႈပဵၼ်လွင်ႈ ဢၼ်မႃးၵမ်ႉမႃးၸွႆႈၵူၼ်းႁဝ်းၼႆၶႃႈဝႃႈ။ တူဝ်ၼိုင်ႈပဵၼ်တႃဝၼ်း ပဵၼ်သၢႆလႅင်း၊ တူဝ်သွင်ပဵၼ်တၢင်းႁၵ်ႉ ပဵၼ်လွင်ႈယဵၼ်ႇငႄႈ လီႁၵ်ႉ မီးငိုၼ်းမီးၶမ်းၼႆၶႃႈ တူဝ်သွင်။ တူဝ်သၢမ်ပဵၼ်လွင်ႈၵႆႉ ပဵၼ်လွင်ႈမီးဢဵၼ်မီးႁႅင်းၼႆၶႃႈ။ တူဝ်သီႇပဵၼ်လွင်ႈမေႃဢုပ်ႇမေႃလၢတ်ႈ ပဵၼ်လွင်ႈၽၢႆႇဢုပ်ႇၽၢႆႇလၢတ်ႈ မေႃဢုပ်ႇမေႃလၢတ်ႈၼႆၶႃႈ တူဝ်သီႇ။ တူဝ်ႁႃႈပဵၼ်လွင်ႈပိင်ႇၺႃႇ မီးသတိ ဝီႇရိယ မီးပၺ်ႇၺႃႇၼႆၶႃႈ တူဝ်ႁႃႈ။ တူဝ်ႁူၵ်းၼႆႉပဵၼ်လွင်ႈတၢင်းၵျေႃႇၸႂ် သိူဝ်းၸႂ် မူၼ်ႈၸႂ် မီးငိုၼ်းမီးၶမ်းၼႆၶႃႈ တူဝ်ႁူၵ်း။ တူဝ်ၸဵတ်းပဵၼ်လွင်ႈၵႆႉၼႆၶႃႈ ပဵၼ်လွင်ႈၵႆႉၶႃႈ။ တူဝ်ၸဵတ်းၼႆႉပဵၼ်လွင်ႈၵႆႉ လွင်ႈၵႆႉ လွင်ႈၶတ်းၸႂ်ၼႆၶႃႈ တူဝ်ၸဵတ်း။ တူဝ်ပႅတ်ႇၼႆႉ ပဵၼ်သထေးၼႃႇၶႃႈ၊ တူဝ်ပႅတ်ႇပဵၼ်သထေးၼႃႇၶႃႈ။ တူဝ်ၵဝ်ႈၼႃႇ တူဝ်ၵဝ်ႈ ပဵၼ်ဢၼ်ထွတ်ႈဢၼ်မျၢတ်ႈ မႃးၵုမ်းၶိင်း မႃးၵုမ်းထိင်း ပႂ်ႉပႃးၸွႆႈပၼ်ၼႃႇ။ တူဝ်ၵဝ်ႈၼႆႉ မိူၼ်ၼင်ႇၽြႃးပဵၼ်ၸဝ်ႈၼႃႇ၊ တူဝ်ၵဝ်ႈၼႆႉ မိူၼ်ၼင်ႇၶုၼ်သိၵျႃး မႃးၸွႆႈ၊ တူဝ်ၵဝ်ႈ မိူၼ်ၼင်ႇၽြႃး တြႃး သင်ႇၶႃႇ ရတၼႃႇ ၵႅဝ်ႈမျၢတ်ႈသၢမ်ပႃး မႃးၸွႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တူဝ်ၼပ်ႉၼႆႉၵေႃႈ မၼ်းၵူႈတူဝ်ၸိူင်ႉၼၼ်ၶႃႈ။ ႁဝ်းၶႃႈဝႃႈ တူဝ်ၼိုင်ႈ ပဵၼ်သၢႆလႅင်း ပဵၼ်တႃဝၼ်း၊ တူဝ်ၼိုင်ႈ မိူၼ်ၼင်ႇပေႃႈၸဝ်ႈၵျေးၸူး မိူၼ်ၼင်ႇၽူႈယႂ်ႇၵူၼ်းလူင် မိူၼ်ၼင်ႇၽူႈၼမ်းၶႃႈ တူဝ်ၼိုင်ႈ။ တူဝ်သွင် မိူၼ်ၼင်ႇမႄႈႁဝ်းၶႃႈ၊ မႄႈႁဝ်းၶႃႈၼႆႉ ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းၸႂ်လီ ပဵၼ်ၵူၼ်းမီးငိုၼ်း ပဵၼ်ၵူၼ်းမီးလွင်ႈ မေႃသင်ႇမေႃသွၼ် ဢုပ်ႇလွင်ႈယဵၼ်ႇငႄႈ လၢတ်ႈလွင်ႈယဵၼ်ႇငႄႈ ႁဵတ်းလွင်ႈယဵၼ်ႇငႄႈ။ တူဝ်သၢမ် ပဵၼ်လွင်ႈ တူဝ်ၶိင်းၵႅၼ်ႇၶႅင် မီးႁႅင်းတူဝ် မီးဢဵၼ်မီးႁႅင်း တူဝ်သၢမ်။ တူဝ်သီႇ လွင်ႈၽၢႆႇမေႃဢုပ်ႇမေႃလၢတ်ႈ လွင်ႈၽၢႆႇလၢတ်ႈၽၢႆႇၸႃ။ တူဝ်ႁႃႈ ပဵၼ်လွင်ႈပိင်ႇၺႃႇ လွင်ႈမီးသတိပိင်ႇၺႃႇ လွင်ႈလႆႈသမႃႇထိ သတိပိင်ႇၺႃႇ။ တူဝ်ႁူၵ်း ပဵၼ်လွင်ႈၵျေႃႇၸႂ် သိူဝ်းၸႂ် လွင်ႈတၢင်းၵျေႃႇ တၢင်းပျေႃႇ တၢင်းမူၼ်ႈ တၢင်းသိူဝ်း။ တူဝ်ၸဵတ်း ပဵၼ်လွင်ႈတၢင်းၶတ်းၸႂ် ပဵၼ်လွင်ႈတၢင်းၵႆႉ ပဵၼ်လွင်ႈၵႆႉ လႄႈ ပဵၼ်လွင်ႈၶတ်းၸႂ်။ တူဝ်ပႅတ်ႇ ပဵၼ်လွင်ႈမၢၵ်ႈမီး ပဵၼ်သထေး ႁတ်းႁၢၼ် လႅတ်းသႅဝ်း။ တူဝ်ၵဝ်ႈ ပဵၼ်ဢၼ်ထွတ်ႈဢၼ်မျၢတ်ႈ ၸဝ်ႈထွတ်ႈၸဝ်ႈမျၢတ်ႈ မိူၼ်ၼင်ႇၽြႃးပဵၼ်ၸဝ်ႈ မိူၼ်ၼင်ႇၶုၼ်သိၵျႃး။ ႁဝ်းၶႃႈမႃးလၢတ်ႈၼႄ လွင်ႈတူဝ်ၼပ်ႉ ပွင်ႇဝႃႈၸိူင်ႉႁိုဝ် ဢၼ်ဝႃႈၼၼ်ႉၶႃႈ။ ၵမ်းၼႆႉ ပေႃးပဵၼ်တူဝ်သုၼ် တူဝ်သုၼ်ၼႆႉ သမ်ႉပဵၼ်ယေႃးၵႃႇၶႃႈ။ တူဝ်သုၼ်ၼႆႉပဵၼ်ယေႃးၵႃႇ တူဝ်သုၼ်ၼႆႉပဵၼ်ယေႃးၵႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၵႂႃႇသိုဝ်ႉ လဵဝ်ၵူၺ်းၶႃႈၼေႃႈ။ ပေႃးၵႂႃႇသိုဝ်ႉမၢႆၽူင်း တူဝ်သုၼ် ႁႂ်ႈမီးတူဝ်လဵဝ်ၵူၺ်း။ ၵွပ်ႈပိူဝ်ႈသုၼ်ၼႆႉပဵၼ်ယေႃးၵႃႇၶႃႈၼေႃႈ။ တူဝ်ၼိုင်ႈၼႃႇ တူဝ်ၼပ်ႉတူဝ်ၼိုင်ႈၼႆႉ ပွင်ႇဝႃႈ ပေႃႈၸဝ်ႈၵျေးၸူး၊ ဢမ်ႇၼၼ်ၵေႃႈ ပွင်ႇဝႃႈ ၽူႈယႂ်ႇၵူၼ်းလူင်၊ ဢမ်ႇၼၼ် ပွင်ႇဝႃႈ ၽူႈၼမ်းၼႃႇၶႃႈ တူဝ်ၼိုင်ႈ။ တူဝ်သွင် ပွင်ႇဝႃႈ ငိုၼ်း၊ တူဝ်သွင် ပွင်ႇဝႃႈ လီႁၵ်ႉ၊ တူဝ်သွင် ပွင်ႇဝႃႈ မႄႈ မီးလွင်ႈယဵၼ်ႇငႄႈ မီးလွင်ႈလီႁၵ်ႉၶႃႈၼေႃႈ။ တူဝ်သၢမ် ပဵၼ်လွင်ႈမီးဢဵၼ်မီးႁႅင်း ႁႅင်းတူဝ် ႁႅင်းၶိင်းၼႃႇ ႁႅင်းထၢတ်ႈၸႂ် ႁႅင်းတူဝ်ႁႅင်းၸႂ် ၵႅၼ်ႇၶႅင်ၶႃႈ တူဝ်သၢမ်။ တူဝ်သီႇ ပွင်ႇဝႃႈ ၽၢႆႇလၢတ်ႈၽၢႆႇၸႃ လွင်ႈဢုပ်ႇလွင်ႈလၢတ်ႈ လွင်ႈၽၢႆႇဢုပ်ႇၽၢႆႇလၢတ်ႈ ၶႅမ်ႉၶႃႈ။ တူဝ်ႁႃႈ ပွင်ႇဝႃႈ သတိပိင်ႇၺႃႇ မီးၺၢၼ်ႇပိင်ႇၺႃႇ မီးသတိဝီႇရိယ လႆႈမီးသတိဝီႇရိယလီ သတိလီ ပိင်ႇၺႃႇလီၶႃႈ မီးသတိၶႃႈ တူဝ်ႁႃႈ။ တူဝ်ႁူၵ်း ပဵၼ်လွင်ႈၵျေႃႇ လွင်ႈပျေႃႇ လွင်ႈသိူဝ်း လွင်ႈမီးငိုၼ်းၼႃႇ လွင်ႈမီးငိုၼ်း။ တူဝ်ၸဵတ်း ပဵၼ်လွင်ႈၶတ်းၸႂ် ပဵၼ်လွင်ႈၵႆႉၶႃႈ ပဵၼ်လွင်ႈၵႆႉ လွင်ႈၶတ်းၸႂ်။ တူဝ်ပႅတ်ႇ ပဵၼ်လွင်ႈႁတ်းႁၢၼ် ပဵၼ်လွင်ႈမၢၵ်ႈမီး ပဵၼ်လွင်ႈတၢင်းမၢၵ်ႈမီး။ တူဝ်ၵဝ်ႈ လီၵူႈမဵဝ်းၶႃႈ လီၵူႈမဵဝ်းၼႃႇ။ ႁဝ်းၶႃႈတေလၢတ်ႈၼႄလႄႈဝႃႈ တူဝ်ၼိုင်ႈ တူဝ်ၼိုင်ႈၼႆႉ တႅၼ်းတီႈၵူၼ်းၵိူတ်ႇဝၼ်းဢႃးတိတ်ႉ၊ တူဝ်သွင် တႅၼ်းတီႈၵူၼ်းဝၼ်းၸၼ်၊ တူဝ်သၢမ် တႅၼ်းၵူၼ်းၵိူတ်ႇဝၼ်းဢင်းၵၢၼ်း၊ တူဝ်သီႇ တႅၼ်းၵူၼ်းၵိူတ်ႇဝၼ်းပုတ်ႉ၊ တူဝ်ႁႃႈ တႅၼ်းၵူၼ်းၵိူတ်ႇဝၼ်းၽတ်း၊ တူဝ်ႁူၵ်း တႅၼ်းၵူၼ်းၵိူတ်ႇဝၼ်းသုၵ်း၊ တူဝ်ၸဵတ်း တႅၼ်းၵူၼ်းၵိူတ်ႇဝၼ်းသဝ်၊ တူဝ်ပႅတ်ႇ တႅၼ်းၵူၼ်းၵိူတ်ႇဝၼ်းယႃႇႁူႉ၊ တူဝ်ၵဝ်ႈ တႅၼ်းလႆႈၵူႈၵေႃႉၶႃႈၼေႃႈ။ တူဝ်ၵဝ်ႈၼႆႉ တႅၼ်းလႆႈၵူႈၵေႃႉၶႃႈ။ ၼႆႉပဵၼ်တူဝ်တႅၼ်းၶႃႈ။ တူဝ်တႅၼ်းၼႂ်းတူဝ်ၼပ်ႉၼႆႉ ပေႃးႁဝ်းၶႃႈမႃးတူၺ်း တူဝ်ၼပ်ႉပဵၼ်ထၢတ်ႈၾႆးၶႃႈ၊ တူဝ်ၼပ်ႉပဵၼ်ထၢတ်ႈၾႆး။ တူဝ်သွင်ပဵၼ်ထၢတ်ႈလိၼ်ၶႃႈ၊ တူဝ်သွင်ပဵၼ်ထၢတ်ႈလိၼ်။ တူဝ်သၢမ်ပဵၼ်ထၢတ်ႈလူမ်းၶႃႈ၊ ပဵၼ်ထၢတ်ႈလူမ်း။ တူဝ်သီႇပဵၼ်ထၢတ်ႈၼမ်ႉၶႃႈ။ တူဝ်ႁႃႈပဵၼ်ထၢတ်ႈလိၼ်ၶႃႈ။ တူဝ်ႁူၵ်းပဵၼ်ထၢတ်ႈၼမ်ႉၶႃႈ။ တူဝ်ၸဵတ်းပဵၼ်ထၢတ်ႈၾႆးၶႃႈ။ တူဝ်ပႅတ်ႇပဵၼ်ထၢတ်ႈၶမ်းၼႃႇၶႃႈ။ တူဝ်ၵဝ်ႈပဵၼ်ထၢတ်ႈၶမ်းၼႃႇၶႃႈၼေႃႈ။ ဢၼ်ၼႆႉပဵၼ်ထၢတ်ႈၶႃႈၼေႃႈ၊ ပဵၼ်ထၢတ်ႈၶႃႈ။ မိူဝ်ႈၼႆႉႁဝ်းၶႃႈမႃးလၢတ်ႈ လွင်ႈတူဝ်ၼပ်ႉ လွင်ႈထၢတ်ႈတူဝ်ၼပ်ႉ လွင်ႈႁႅင်းတူဝ်ၼပ်ႉ လွင်ႈတီႈပွင်ႇတူဝ်ၼပ်ႉၶႃႈၼေႃႈ။ လွင်ႈတီႈပွင်ႇတူဝ်ၼပ်ႉ။ တူဝ်ၼပ်ႉတူဝ်ၼိုင်ႈ ပွင်ႇဝႃႈ သၢႆလႅင်း ၵူၼ်းႁူႉၸၵ်းငၢႆႈ မီးၸိုဝ်ႈသဵင်လင် မီးၸိုဝ်ႈသဵင်လီ ႁဵတ်းသင်ၵေႃႈ ပိူၼ်ႈႁူႉၸၵ်းငၢႆႈ ႁဵတ်းသင်ၵေႃႈ ဢွင်ႇငၢႆႈၶႃႈ။ ပဵၼ်တူဝ်ၼိုင်ႈၶႃႈ။ တူဝ်သွင် လီႁၵ်ႉ ပဵၼ်ၵူၼ်းမီးလွင်ႈယဵၼ်ႇငႄႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈၶႃႈ။ တူဝ်သွင်ၼႆႉ ပဵၼ်လွင်ႈလီႁၵ်ႉၶႃႈ။ ပဵၼ်ပွင်ႇဝႃႈ မႄႈၸဝ်ႈၵျေးၸူး ပၼ်ဢၵျူဝ်းလွင်ႈၽၢႆႇမီးငိုၼ်းၶႃႈ။ တူဝ်သၢမ် ပဵၼ်လွင်ႈထၢတ်ႈၸႂ် ပဵၼ်လွင်ႈတူဝ်ၶိင်း တူဝ်ၶိင်းၵႅၼ်ႇၶႅင် ႁႅင်းတူဝ်ႁႅင်းၸႂ်ၵႅၼ်ႇၶႅင် ဢၼ်ၼႆႉၶႃႈ တူဝ်သၢမ်။ တူဝ်သီႇ ပွင်ႇဝႃႈပဵၼ်ၽၢႆႇဢုပ်ႇၽၢႆႇလၢတ်ႈ ၽၢႆႇမေႃလၢတ်ႈၵႂၢမ်း ၽၢႆႇမေႃဢုပ်ႇမေႃလၢတ်ႈၶႃႈ တူဝ်သီႇ။ တူဝ်ႁႃႈ ပွင်ႇဝႃႈမီးသတိပိင်ႇၺႃႇ မီးသတိဝီႇရိယ မီးၺၢၼ်ႇပိင်ႇၺႃႇ မီးသတိၶႃႈ တူဝ်ႁႃႈ။ တူဝ်ႁူၵ်း ပွင်ႇဝႃႈလွင်ႈၵျေႃႇ လွင်ႈပျေႃႇ လွင်ႈသိူဝ်း လွင်ႈႁွင်ႉၵႂၢမ်းတွႆႇတိင်ႇ ၵႃႈၸၢတ်ႈၵႃႈသႅင် တွႆႇၵွင်မွင်းဝႅင်း ႁႂ်ႈ လွင်ႈၵျေႃႇ လွင်ႈပျေႃႇ လွင်ႈသိူဝ်း လွင်ႈမၢၵ်ႈမီး လွင်ႈငိုၼ်းၶမ်း ပဵၼ်တူဝ်ႁူၵ်းၶႃႈၼေႃႈ။ တူဝ်ၸဵတ်း ပဵၼ်လွင်ႈတၢင်းၶတ်းၸႂ် ပဵၼ်လွင်ႈတၢင်းၵႆႉၶႃႈ ၵႆႉၶႃႈ ပဵၼ်လွင်ႈတၢင်းၵႆႉၶႃႈ ၶတ်းၸႂ်ၶႃႈ။ တူဝ်ပႅတ်ႇ ပဵၼ်လွင်ႈႁတ်းႁၢၼ် လႅတ်းသႅဝ်း ပဵၼ်လွင်ႈမၢၵ်ႈမီး ပဵၼ်လွင်ႈပဵၼ်သထေးၶႃႈ ပဵၼ်သထေးၶႃႈ။ တူဝ်ၵဝ်ႈ ပဵၼ်ထၢတ်ႈၶမ်းၶႃႈ လီၵူႈမဵဝ်း။ တူဝ်ပႅတ်ႇၵေႃႈ ပဵၼ်ထၢတ်ႈၶမ်းၶႃႈ လီၵူႈမဵဝ်း။ တူဝ်ၵဝ်ႈ ပဵၼ်ထၢတ်ႈၶမ်းၶႃႈ လီၵူႈမဵဝ်း။ တူဝ်သုၼ် ပဵၼ်ယေႃးၵႃႇၼႃႇၶႃႈ တူဝ်သုၼ် ပဵၼ်ယေႃးၵႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးသိုဝ်ႉမၢႆၽူင်း သုၼ်ႁႂ်ႈမီးတူဝ်လဵဝ်ၵူၺ်းၶႃႈၼေႃႈ။ ပေႃးၵႂႃႇသိုဝ်ႉမၢႆၽူင်းၼႆ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ၵႂၢမ်းမၢၼ်ႈဝႃႈ မၢႆၽူင်း၊ ၵႂၢမ်းတႆးဝႃႈ မၢႆၸၢၵ်ႈလၢတ်ႈ၊ ၵႂၢမ်းထႆးဝႃႈ เบอร์โทรศัพท์ ၼႃႇၶႃႈၼေႃႈ။ ၵႂၢမ်းဢင်းၵိတ်ႉၵေႃႈဝႃႈ phone number ၼႆၼေႃႈ။ မၢၼ်ႈၵေႃႈဝႃႈ ၼမ်ႇပၢတ်ႈၽူင်း ၼႃႇၶႃႈၼေႃႈ။ ဢၼ်ၼႆႉၵေႃႈ မႃးဢုပ်ႇမႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ် ႁႂ်ႈလႆႈဢဝ်ၸႂ်ႉတိုဝ်း ပဵၼ်ၽွၼ်းလီ တွၼ်ႈတႃႇဢၼ်တေမႃးၸွႆႈႁဝ်းၶႃႈၼႃႇ။ မၼ်းမိူၼ်ၼင်ႇႁဝ်းႁုင်မေႃႈၽၵ်းၼိုင်ႈမေႃႈ ၼင်ႇႁိုဝ်တေဝၢၼ်ၼၼ်ႉ မီးၵူၼ်းတီႈမေႃႁုင်ၽၵ်းၼႃႇ။ သိုဝ်ႉၼိူဝ်ႉ သိုဝ်ႉပႃၵေႃႈ ပေႃးဢမ်ႇမေႃႁုင်ၵေႃႈ ဢမ်ႇဝၢၼ်၊ သိုဝ်ႉၽၵ်းၶဵဝ်မႃး ပေႃးမေႃႁုင်ၵေႃႈ ဝၢၼ်ၶႃႈၼႃႇ။ ဢသၢၵ်ႈၵူၼ်းႁဝ်းၵေႃႈ လူဝ်ႇဢဝ်ဢၼ်လီမႃးၸွႆႈ၊ ၸၢတ်ႈပၢၼ်ၵူၼ်းႁဝ်းၵေႃႈ လူဝ်ႇမီးၶူဝ်းလီမႃးၸွႆႈ၊ လူဝ်ႇမီးၶွင်လီမႃးၸွႆႈ။ ႁဝ်းမီးတူဝ်ၵူၼ်းမႃးယဝ်ႉ ၶၼ်ႇထႃႇႁႃႈပႃး မီးတူဝ်ၶိင်း ၶၼ်ႇထႃႇႁႃႈပႃး တဵမ်ထူၼ်ႈယဝ်ႉ၊ ပေႃႈမႄႈႁဝ်းႁဵတ်းမႃးပၼ် ႁူ တႃ တိၼ် မိုဝ်း တူဝ်ၶိင်း ၶႅမ်ႉလႅပ်ႈၵူႈမဵဝ်းယဝ်ႉ။ ႁဝ်းသမ်ႉလူဝ်ႇမေႃၸႂ်ႉဢွၵ်းဢေႃပိင်ႇၺႃႇၺၢၼ်ႇႁဝ်း ၸွႆႈႁႂ်ႈၼႃႈၵၢၼ်ႁဝ်းလီ၊ ၸွႆႈႁႂ်ႈၵၢၼ်မၢၵ်ႈမီးႁဝ်းလီ၊ ၸွႆႈႁႂ်ႈၽဝႁဝ်းလီ။ ႁဝ်းလူဝ်ႇႁႃဢၼ်လီလီမႃးၸွႆႈ။ ဢၼ်တီႈမႃးၸွႆႈတူဝ်ႁဝ်းၼႆႉ ၵမ်ႈၽွင်ႈၵေႃႈသိုဝ်ႉၵႃး၊ ၵမ်ႈၽွင်ႈၵေႃႈသိုဝ်ႉလူတ်ႉၶိူင်ႈ၊ ၵမ်ႈၽွင်ႈၵေႃႈသိုဝ်ႉမႃႉၶီႇ၊ ၵမ်ႈၽွင်ႈၵေႃႈ ၵိၼ်တၢင်းၵိၼ်ဢၼ်ပဵၼ်ဢဵၼ်ပဵၼ်ႁႅင်း၊ ၵမ်ႈၽွင်ႈၵေႃႈႁႃၺၢၼ်ႇပိင်ႇၺႃႇမႃး မီးၺၢၼ်ႇယႂ်ႇပိင်ႇၺႃႇယႂ်ႇ၊ ၽူႈမီးတၢင်းႁူႉယႂ်ႇတၢင်းႁၼ်ၼမ်ၶဝ်ၸဝ်ႈ၊ ၵူၼ်းမီးတၢင်းႁူႉၼမ်တၢင်းႁၼ်ၵႂၢင်ႈၶဝ်ၸဝ်ႈ ၸိူဝ်းၼႆႉ ႁဝ်းၶႃႈဝႆႈသႃ ၵႃႇရဝ ၵူႈၸဝ်ႈၵူႈၵေႃႉၵူႈၵူၼ်းၶႃႈ။ ဝႆႈသႃၽူႈမီးတၢင်းႁူႉတင်းသဵင်ႈၶႃႈ။ ဝႆႈသႃၵူႈၸဝ်ႈၵူႈပႃးၶႃႈ။ သႃႇထု သႃႇထု သႃႇထု။ ႁဝ်းၶႃႈဢဝ်လွင်ႈႁႅင်းတူဝ်ၼပ်ႉ ဢဝ်ထၢတ်ႈတူဝ်ၼပ်ႉ ဢဝ်လွင်ႈတူဝ်ၼပ်ႉ တူဝ်ၼိုင်ႈပွင်ႇဝႃႈႁိုဝ်၊ တူဝ်သွင်ပွင်ႇဝႃႈႁိုဝ်၊ တူဝ်သၢမ်ပွင်ႇဝႃႈႁိုဝ်၊ တူဝ်သီႇပွင်ႇဝႃႈႁိုဝ်၊ တူဝ်ႁႃႈပွင်ႇဝႃႈႁိုဝ်၊ တူဝ်ႁူၵ်းပွင်ႇဝႃႈႁိုဝ်၊ တူဝ်ၸဵတ်းပွင်ႇဝႃႈႁိုဝ်၊ တူဝ်ပႅတ်ႇပွင်ႇဝႃႈႁိုဝ်၊ တူဝ်ၵဝ်ႈပွင်ႇဝႃႈႁိုဝ်၊ တူဝ်သုၼ်ပွင်ႇဝႃႈႁိုဝ်ၼႆ ႁဝ်းၶႃႈဢဝ်ဢွၵ်ႇမႃးလၢတ်ႈၼႄပၼ်ပေႃႈမႄႈပီႈၼွင်ႉၶဝ် ၸႅင်ႈၸႅင်ႈလႅင်းလႅင်း ႁႂ်ႈလႆႈႁူႉၵၼ်ၶႃႈ။ ၵွပ်ႈပိူဝ်ႈဝႃႈ ၵၢပ်ႈပၢၼ်ဝၢၼ်ႈမိူင်းမိူဝ်ႈလဵဝ်ၼႆႉ မၼ်းၶိုၼ်ႈယႂ်ႇမႂ်ႇသုင် ၵူႈယၢမ်း ၵူႈဝၼ်း ၵူႈလိူၼ် ၵူႈပီ။ ႁဝ်းၶႃႈလူဝ်ႇလႆႈမီးတၢင်းၶတ်းၸႂ်သႂ်ႇႁႅင်း ႁႂ်ႈႁဝ်းၶႃႈၶိုတ်းတၼ်းၵမ်ႇၽႃႇလႆႈၼၼ်ႉ ႁဝ်းၶႃႈလူဝ်ႇႁူႉၵူႈမဵဝ်းမဵဝ်း၊ ႁဝ်းၶႃႈလူဝ်ႇႁူႉၵူႈလွင်ႈၵူႈတၢင်း၊ ႁဝ်းၶႃႈလူဝ်ႇႁူႉၵူႈပၢႆးပၢႆး၊ ႁဝ်းၶႃႈလူဝ်ႇၵတ်ႉၶႅၼ်ႇၵူႈပၢႆးပၢႆး၊ ႁဝ်းၶႃႈလူဝ်ႇလႅတ်းသႅဝ်းၵူႈပၢႆးပၢႆး၊ ႁဝ်းၶႃႈလူဝ်ႇမေႃပူၵ်းပွင်တူဝ်ၵဝ်ႇ ႁင်းၽႂ်ႁင်းမၼ်း ႁႂ်ႈပဵၼ်သထေး။ ႁႂ်ႈမိူၼ်ၼင်ႇပီႈၼွင်ႉၶႄႇၶဝ်၊ ပီႈၼွင်ႉၶႄႇၶဝ်ၼႆႉ ၶဝ်မီးတၢင်းၶတ်းၸႂ် သႂ်ႇႁႅင်းလွင်ႈပၢႆးမၢၵ်ႈမီးလႄႈ ၼႂ်းမိူင်းၵမ်ႇၽႃႇၼႆႉ ၵႂႃႇတူၺ်းမိူင်းလႂ်ၵေႃႈယဝ်ႉ မိူင်းလႂ်ပၢႆးမၢၵ်ႈမီးၶႅမ်ႉၼႆႉ ပဵၼ်ပီႈၼွင်ႉၶႄႇၶဝ်ၵမ်ႈၼမ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းၵမ်ႇၽႃႇၼႆႉ လႆႈႁၼ်ၵလႃးတင်းၶႄႇၼႆႉ ၵျႃႉလိူဝ်ပိူၼ်ႈၶႃႈဢေႃႈ။ ပေႃးႁဝ်းမႃးတူၺ်းၵလႃးၼႆႉၵေႃႈ ဢွၵ်းဢေႃၶဝ်လီၼႃႇၶႃႈ။ ၵလႃးၶဝ်ႁဵတ်းဢွၵ်ႇမႃး မိုဝ်းထိုဝ် ဢမ်ႇၼၼ်ၵေႃႈၽူင်း ဢမ်ႇၼၼ်ၵေႃႈၸၢၵ်ႈလၢတ်ႈ ႁဵတ်းဢွၵ်ႇမႃးၶိူင်ႈဝိၼ် ႁဵတ်းဢွၵ်ႇမႃးၶွမ်ႇပိဝ်ႇတႃႇ ၸိူဝ်းၼႆႉ ပဵၼ်မႃးတၢင်းတႃဝၼ်းတူၵ်း ပိူၼ်ႈႁွင်ႉဝႃႈမိူင်းၵလႃးၶႃႈ။ ပေႃးႁဝ်းမႃးတူၺ်းပၢႆးမၢၵ်ႈမီး ဢၼ်ယူႇႁွပ်ႈႁွပ်ႈႁိမ်းႁွမ်းတူဝ်ႁဝ်းတင်းသဵင်ႈ ႁဝ်းၵႂႃႇဝဵင်းလႂ် ႁဝ်းၵႂႃႇဝၢၼ်ႈလႂ် ႁဝ်းၵႂႃႇၵၢတ်ႇတီႈလႂ် တီႈလႂ် ပၢႆးမၢၵ်ႈမီးၶႅမ်ႉၶႅမ်ႉၼၼ်ႉ လႆႈႁၼ်ပီႈၼွင်ႉၸၢဝ်းၶိူဝ်းၶႄႇၶဝ် ယူႇသဝ်းႁဵတ်းသၢင်ႈဝႆႉ၊ လႆႈႁၼ်ပီႈၼွင်ႉၸၢဝ်းၶိူဝ်းၶႄႇၶဝ် ႁဵတ်းသၢင်ႈ ၶိုင်ပွင်လွင်ႈပၢႆးမၢၵ်ႈမီးၶဝ် တႄႉတႄႉဝႃႈဝႃႈ။ ႁဝ်းၶႃႈလွမ်တူၺ်းပီႈၼွင်ႉၸၢဝ်းၶိူဝ်းၶႄႇၶဝ်ၼႆႉ လႆႈဝႃႈပဵၼ်ၸၢဝ်းၶိူဝ်းၵူၼ်းဢၼ်ၶႅမ်ႉၶိူဝ်းၼိုင်ႈ ၵွပ်ႈပိူဝ်ႈဝႃႈ ပၢႆးမၢၵ်ႈမီးၼႆႉ ၶဝ်ပွင်ႇၸႂ်လီလီၶႃႈ။ ယူႇတီႈလႂ်ၵေႃႈ ၶဝ်ႁဵတ်းပၢႆးမၢၵ်ႈမီးၶႅမ်ႉတီႈၼၼ်ႈၶႃႈ။ ၵွပ်ႈပိူဝ်ႈၼၼ် ႁဝ်းလူဝ်ႇမေႃလဵပ်ႈႁဵၼ်း ႁဝ်းလူဝ်ႇမေႃလွမ်မေႃတူၺ်းမေႃလေႉလႃႇ ၵူၼ်းၶိူဝ်းလႂ်ၶိုၼ်ႈယႂ်ႇမႂ်ႇသုင် ႁဝ်းလူဝ်ႇတူၺ်းႁႄလႄႈ ယိူင်ႈၶဝ် ႁဵတ်းမိူၼ်ၼင်ႇၶဝ် ႁႂ်ႈႁဝ်းၶႃႈလႆႈပဵၼ်သထေးမိူၼ်ၼင်ႇၶဝ်ၶႃႈ။ ႁဝ်းၶႃႈၵိူတ်ႇမႃးပဵၼ်ၵူၼ်းၼႆႉ ပေႃးဝႃႈမေႃႁဵတ်းမေႃသၢင်ႈ ပေႃးမေႃၶိုင်မေႃပွင် ပေႃးၼႆၸိုင် ငိုၼ်းၶမ်းမီးၵူႈပၢႆမႆႉ ၽႂ်ၵႆႉၵေႃႈမၼ်းလႆႈၼႆၶႃႈ။ ႁဝ်းလူဝ်ႇႁဵတ်းႁႂ်ႈမႅၼ်ႈမဵဝ်းမၼ်း ႁဝ်းလူဝ်ႇႁဵတ်းႁႂ်ႈမႅၼ်ႈလၢႆးမၼ်း ႁဝ်းလူဝ်ႇႁဵတ်းႁႂ်ႈမႅၼ်ႈတီႈမၼ်း ႁဝ်းလူဝ်ႇႁဵတ်းႁႂ်ႈမႅၼ်ႈၶၢဝ်းယၢမ်းမၼ်းၼၼ်ႉၶႃႈဢေႃႈ။ တီႈလႂ်ပိူၼ်ႈလူဝ်ႇသင်ၼမ်လိူဝ်ပိူၼ်ႈ တီႈလႂ်လႄႈပိူၼ်ႈၸႂ်ႉတိုဝ်းသင်ၼမ်လိူဝ်ပိူၼ်ႈ တီႈလႂ်ဢၼ်လႂ်ၶၢႆလီလိူဝ်ပိူၼ်ႈ ႁဝ်းလူဝ်ႇပွင်ႇၸႂ်လွင်ႈပၢႆးမၢၵ်ႈမီး။ ပေႃးႁဝ်းပွင်ႇၸႂ်ပၢႆးမၢၵ်ႈမီး ႁဝ်းလူဝ်ႇၶဝ်ႈႁဵတ်းသၢင်ႈ ႁႂ်ႈႁဝ်းလႆႈၶိုတ်းတၼ်းပိူၼ်ႈ ႁႂ်ႈႁဝ်းလႆႈၵျႃႉမိူၼ်ပိူၼ်ႈ ႁႂ်ႈႁဝ်းလႆႈၶႅၼ်ႇမိူၼ်ပိူၼ်ႈ ႁႂ်ႈႁဝ်းလႆႈမၢၵ်ႈလႆႈမီးမိူၼ်ပိူၼ်ႈၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ် ၶႃႈႁဝ်းၶဝ်ဢဝ်လွင်ႈတူဝ်ၼပ်ႉၼႆႉ ပဵၼ်တူဝ်ၸွႆႈပၼ်ပေႃႈမႄႈပီႈၼွင်ႉၶဝ်။ သင်ဝႃႈယူႇမိူင်းလႂ်ၼႆၵေႃႈ သိုဝ်ႉမိူင်းၼၼ်ႉႁႂ်ႈၸႂ်ႉတိုဝ်းၶႃႈ။ ပေႃးဝႃႈယူႇယၢင်ႇၵုင်ႇၵေႃႈ သိုဝ်ႉတီႈယၢင်ႇၵုင်ႇသေၸႂ်ႉ၊ ပေႃးယူႇတွင်ႇၵျီး သိုဝ်ႉတွင်ႇၵျီးသေၸႂ်ႉ၊ ပေႃးယူႇတီႈမိူင်းတႆးႁဝ်း ဝဵင်းလႂ်ၵေႃႈယဝ်ႉ ၵႂႃႇလွမ်တူၺ်းၼႂ်းဝဵင်း ဢၼ်တီႈၶႃႈဝႃႈၼႆႉႁႂ်ႈၸႂ်ႉ။ တူဝ်မီးငိုၼ်းမၼ်းၶႃႈ တူဝ်မီးငိုၼ်းမၼ်း မၢႆၽူင်း ၼမ်ႇပၢတ်ႈၽူင်း လူဝ်ႇလႆႈသိုဝ်ႉတူဝ်မီးငိုၼ်းႁႂ်ႈၸႂ်ႉၶႃႈၼေႃႈ။ တူဝ်ဢၼ်မီးငိုၼ်းမၼ်းၼၼ်ႉ သူၸဝ်ႈၵႂႃႇသိုဝ်ႉ 1551၊ 2442၊ 3663၊ 7887 ဢၼ်ၼႆႉပဵၼ်တူဝ်မီးငိုၼ်းၶႃႈ။ လိူဝ်သေ 1551၊ 2442၊ 3663၊ 7887 ဢၼ်လိူဝ်သေၸိူဝ်းၼႆႉၵေႃႈ မီးယူႇထႅင်ႈတင်းၼမ်ၶႃႈ။ တူဝ်မီး 5665၊ 4664၊ 9669၊ 2662 လႄႈ 289၊ 789၊ 4561၊ 1689၊ 16899၊ 2899၊ 7899 ဢမ်ႇၼၼ်ၵေႃႈ 2893၊ 7893 ဢမ်ႇၼၼ်ၵေႃႈ 7891၊ 2891 ၸိူဝ်းၼႆႉပဵၼ်တူဝ်မီးငိုၼ်းၼမ်ၶႃႈ ပေႃႈမႄႈပီႈၼွင်ႉၶဝ်။ ထွမ်ႇလုင်းသြႃႇၶူးမိူင်းလီ လၢတ်ႈသေယဝ်ႉၵေႃႈ တႅမ်ႈဝႆႉ မၢႆဝႆႉ။ ပေႃးၵႂႃႇတီႈပိူၼ်ႈၶၢႆမၢႆၽူင်း ၼမ်ႇပၢတ်ႈၽူင်း ၵႂႃႇတီႈပိူၼ်ႈၶၢႆမၢႆၸၢၵ်ႈလၢတ်ႈ ႁဝ်းၵေႃႈၵႂႃႇလွမ်တူၺ်း သင်ဝႃႈမီးမိူၼ်ၼင်ႇလုင်းသြႃႇလၢတ်ႈၼႆႉၸိုင် ထုၵ်ႇလီသိုဝ်ႉသႂ်ႇၼႂ်းဝႃႈထူဝ်းရသပ်း ၼႂ်းၶိူင်ႈၸဝ်ႈၵဝ်ႇ ၼႂ်းၽူင်းၸဝ်ႈၵဝ်ႇ သေလႄႈဢဝ်ၸႂ်ႉတိုဝ်း တေပဵၼ်တူဝ်ၸွႆႈပေႃႈမႄႈပီႈၼွင်ႉၶဝ် မီးလွင်ႈၵၢၼ်မၢၵ်ႈမီးၶိုၼ်ႈယႂ်ႇမႂ်ႇသုင် လွင်ႈယူႇလီၵိၼ်ဝၢၼ် လွင်ႈတၢင်းႁၵ်ႉလီ လွင်ႈၼႃႈႁိူၼ်းလီ လွင်ႈယူႇလီၵိၼ်ဝၢၼ်ၶႅမ်ႉ လွင်ႈပၢႆးမၢၵ်ႈမီးၶႅမ်ႉ လွင်ႈမဵတ်ႉတႃႇၵေႃႈၶႅမ်ႉ။ ႁဝ်းၶႃႈတေမီးတူဝ်ၸႂ်ၵျေႃႇ ၸႂ်ၶျၢမ်းသႃႇ ႁဝ်းၶႃႈတေမီးၼႃႈၵၢၼ်လီ မီးငိုၼ်းမီးၶမ်း ငိုၼ်းၶမ်းၵေႃႈႁႃလႆႈငၢႆႈ လႆႈၵဵပ်းလႆႈႁွမ် ၸူႉလႆႈႁွမ်လႆႈၶႃႈဢေႃႈ။ သင်ဝႃႈလိူၵ်ႈၸႂ်ႉတူဝ်လီ ပေႃးၼႆၸိုင် ၸၢတ်ႈပၢၼ်ၸဝ်ႈၵဝ်ႇၵေႃႈတေလႆႈလီၶႃႈ။ ၼင်ႇႁိုဝ်ၸၢတ်ႈပၢၼ်ၸဝ်ႈၵဝ်ႇ ၽဝၸဝ်ႈၵဝ်ႇ သၢႆၸႂ်ၸဝ်ႈၵဝ်ႇတေလႆႈလီၼၼ်ႉ မီးတီႈတူဝ်ႁဝ်းၶႃႈၼႆႉၶႃႈယဝ်ႉ လီလိူဝ်ပိူၼ်ႈ။ ယႃႇပေၵႂႃႇပိုင်ႈပိူၼ်ႈၶႃႈ။ ပိူၼ်ႈၼၼ်ႉၵေႃႈပဵၼ်ပိူၼ်ႈၵူၺ်း ဢမ်ႇၸႂ်ႈႁဝ်း။ ဢၼ်ႁဝ်းပိုင်ႈလႆႈၼႆႉ ပဵၼ်တူဝ်ႁဝ်း ၸႂ်ႁဝ်းၼႆႉ ပဵၼ်သရႃႇဢၼ်လီလိူဝ်ပိူၼ်ႈ။ ပိုင်ႈၶိုၼ်းတူဝ်ၸဝ်ႈၵဝ်ႇၼႆႉ လီထီႉၼိုင်ႈၶႃႈ။ ဢတ်ႉတႁိ ဢတ်ႉတၼေႃး ၼႃႇထေႃး ၼႆၶႃႈဝႃႈ ၽြႃးပဵၼ်ၸဝ်ႈႁဝ်းသွၼ်ဝႆႉ တူဝ်ၵဝ်ႇ ႁႂ်ႈၶိုၼ်းပိုင်ႈတူဝ်ၸဝ်ႈၵဝ်ႇၼႆႉ လႆႈလီထီႉၼိုင်ႈၼႆၶႃႈဝႃႈ လီထီႉၼိုင်ႈၶႃႈ။ ႁဝ်းလူဝ်ႇၶိုၼ်းဢဝ်ဢွၵ်းဢေႃၸဝ်ႈၵဝ်ႇ ၶိုၼ်းၸွႆႈႁူဝ်ၸႂ်ၸဝ်ႈၵဝ်ႇ၊ ဢဝ်ႁူဝ်ၸႂ်ၸဝ်ႈၵဝ်ႇ ၶိုၼ်းၸွႆႈဢွၵ်းဢေႃၸဝ်ႈၵဝ်ႇ။ ပေႃးဢွၵ်းဢေႃႁူဝ်ၸႂ်ႁဝ်း တိၼ်မိုဝ်းႁဝ်း ပိင်ႇၺႃႇႁဝ်း တိၼ်ႁဝ်း မိုဝ်းႁဝ်း ၶႅၼ်ႁဝ်း တူဝ်ႁဝ်း ၶိုၼ်းၸွႆႈတူဝ်ၸဝ်ႈၵဝ်ႇ ပေႃးၼႆၸိုင် ႁဝ်းတေပဵၼ်ၵူၼ်းမၢၵ်ႈၵူၼ်းမီး၊ ႁဝ်းတေပဵၼ်ၵူၼ်းဢၼ်ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း မီးလွင်ႈၵျေႃႇသိူဝ်းၸႂ် ၼႂ်းၽဝၸၢတ်ႈပဵၼ်ၵူၼ်းယူႇတႄႉတႄႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈၶိုၼ်းမေႃလူလွမ်လုမ်းလႃး တူၺ်းၶိုၼ်းတူဝ်ၸဝ်ႈၵဝ်ႇ၊ တူၺ်းလၢႆးႁဵတ်းလၢႆးသၢင်ႈၸဝ်ႈၵဝ်ႇ၊ တူၺ်းတၢင်းလၢတ်ႈၸဝ်ႈၵဝ်ႇ၊ တူၺ်းႁၢင်ႈၽၢင်ၸဝ်ႈၵဝ်ႇ၊ တူၺ်းလၢႆးၵိၼ်လၢႆးယမ်ႉၸဝ်ႈၵဝ်ႇ၊ တူၺ်းလွင်ႈယူႇလွင်ႈသဝ်းၸဝ်ႈၵဝ်ႇ၊ တူၺ်းတၢင်းႁဵတ်းတၢင်းသၢင်ႈၸဝ်ႈၵဝ်ႇ၊ တူၺ်းဢၵျၢင်ႉၸဝ်ႈၵဝ်ႇ၊ တူၺ်းၼမ်ႉၵတ်ႉၸဝ်ႈၵဝ်ႇ၊ တူၺ်းပိင်ႇၺႃႇၸဝ်ႈၵဝ်ႇ၊ တူၺ်းၵၢၼ်မၢၵ်ႈမီးၸဝ်ႈၵဝ်ႇ၊ တူၺ်းၶိုၼ်းတူဝ်ၸဝ်ႈၵဝ်ႇ၊ တူၺ်းၶိုၼ်းၸႂ်ၸဝ်ႈၵဝ်ႇ၊ တူၺ်းၶိုၼ်းၼႂ်းတူဝ်ၶိင်းၽႂ်ၽႂ်မၼ်းမၼ်း ပေႃးၼႆၸိုင် လူဝ်ႇသင်ထႅင်ႈ ဢၼ်ဝႃႈၼၼ်ႉ ၸဝ်ႈၵဝ်ႇႁူႉလီလိူဝ်ပိူၼ်ႈၶႃႈ။ ၸဝ်ႈၵဝ်ႇပဵၼ်ဢီႈသင်ယူႇ၊ ၸဝ်ႈၵဝ်ႇႁဵတ်းဢီႈသင်ယူႇ၊ ၸဝ်ႈၵဝ်ႇလူဝ်ႇထႅင်ႈဢီႈသင်၊ ၸဝ်ႈၵဝ်ႇလူဝ်ႇၶိုင်ပွင်ဢီႈသင်ႁႂ်ႈဢွၼ်တၢင်း၊ လူဝ်ႇႁဵတ်းဢၼ်လႂ်ဢွၼ်တၢင်း၊ ဢၼ်လႂ်လူဝ်ႇႁဵတ်းဢွၼ်တၢင်း၊ ဢၼ်လႂ်ႁဵတ်းလွႆးလွႆး၊ ဢၼ်လႂ်လူဝ်ႇႁဵတ်းဝႆးဝႆး၊ ဢၼ်လႂ်လူဝ်ႇႁဵတ်းမိူဝ်ႈလဵဝ်ၼႆႉ၊ ဢၼ်လႂ်ၸင်ႇၵွႆႈႁဵတ်း။ လူဝ်ႇႁႂ်ႈထတ်းသၢင်တူဝ်ၵဝ်ႇ ႁႂ်ႈပွင်ႇၸႅင်ႈလႅင်းၸႂ်။ ပေႃးၸိူင်ႉၼၼ်ၸင်ႇ တေမႄးတူဝ်မႄးၸႂ်ၸဝ်ႈၵဝ်ႇလႆႈၶႃႈဢေႃႈ။ ပေႃးႁဝ်းမႄးတူဝ်ႁဝ်းၶႅမ်ႉၼႆၸိုင် တႆးၵေႃႉလီၵေႃႈတေပေႃႇမႃး၊ ၵၢၼ်ငၢၼ်းလီၵေႃႈတေမီးမႃး၊ ငိုၼ်းၶမ်းလီၵေႃႈတေမီးမႃး၊ ႁိူၼ်းလီၵေႃႈတေမီးမႃး၊ ၵႃးလီလီၵေႃႈတေမီးမႃး၊ လုၵ်ႈမေး မေးလီလီလႄႈ လုၵ်ႈလီလီၵေႃႈတေမီးမႃး၊ ပၢႆးယူႇလီၶႅမ်ႉၶႅမ်ႉၵေႃႈတေမီးမႃး။ ဢွၼ်တၢင်းသုတ်း ၼမ်ႇပၢတ်ႈၼိုင်ႈ ထီႉၼိုင်ႈ ႁဝ်းၶႃႈ ၶိုၼ်းလွမ်တူၺ်းတူဝ်ၸဝ်ႈၵဝ်ႇ ႁႂ်ႈႁၼ်ၵွၼ်ႇၶႃႈ၊ ႁႂ်ႈႁူႉၸၵ်းတူဝ်ၸဝ်ႈၵဝ်ႇလီလီၵွၼ်ႇၶႃႈ။ ပေႃးဝႃႈႁူႉၸၵ်းတူဝ်ၸဝ်ႈၵဝ်ႇလီလီယဝ်ႉၼႆၸိုင် ၸင်ႇၵွႆႈၶိုပ်ႈဢွၵ်ႇ သွၵ်ႇဢွၵ်ႇ ဝႃးဢွၵ်ႇ ယၢင်ႈဢွၵ်ႇၵႂႃႇ ၵူႈၽၢႆႇၵူႈတၢင်းၵေႃႈ တေမိူၼ်ၼင်ႇ သႅင်ဢၼ်ႁိူဝ်ႈဢွၵ်ႇၵႂႃႇၼၼ်ႉၶႃႈဢေႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ၊ ၶႃႈႁဝ်း သြႃႇၶူးမိူင်းလီ ယူႇတီႈၵဵင်းမႆႇ၊ သင်ဝႃႈ ၶႂ်ႈထၢမ်လွင်ႈသင်ၵေႃႈ ၵပ်းသိုပ်ႇမၢႆၽူင်းၶႃႈႁဝ်း မႃးတွင်ႈမႃးထၢမ်လႆႈၶႃႈ။ ထၢမ်လႆႈၵူႈလွင်ႈလွင်ႈ ၵူႈမဵဝ်းမဵဝ်းၶႃႈ။ သင်ဝႃႈၶႂ်ႈႁူႉၸိူင်ႉႁိုဝ်ၼႆၵေႃႈ ထၢမ်မႃး၊ ႁဝ်းၶႃႈလူဝ်ႇဢုပ်ႇၵၼ်ၶႃႈ။ ပေႃးႁဝ်းၶႃႈဢမ်ႇဢုပ်ႇ ပေႃးယူႇၵေႃႉတီႈႁေထွမ်ႇၵၼ်ၼႆတႄႉ မၼ်းဢမ်ႇၶဝ်ႈၸႂ်ၵၼ်ၶႃႈ။ သူၵေႃႈထၢင်ႇဝႃႈ ၵူၼ်းၵေႃႉၼႆႉပဵၼ်ၼႆ၊ ၶႃႈၵေႃႈဢမ်ႇႁူႉၸၵ်းသူၸဝ်ႈၼႆ ပဵၼ်လွင်ႈထၢင်ႇၵၼ်ၵူၺ်းၶႃႈ။ ပေႃးဝႃႈၶႂ်ႈႁူႉဝႃႈ တၢင်းၼႂ်းပဵၼ်ႁိုဝ်ၼႆၵေႃႈ ဢုပ်ႇတူၺ်းၵၼ်ၼႃႇၶႃႈၼေႃႈ။ ပေႃးၼိုင်ႈၵႆႉဢုပ်ႇၵၼ် ၼိုင်ႈၶႅၼ်းတေၸမ်ၸႂ်ၵၼ်ၶႃႈဢေႃႈ။ ပေႃးႁဝ်းၶႃႈႁဵတ်းၵေႃႉၵၼ်ၼႆ တေမီးၽွၼ်းလီၶႃႈဢေႃႈ။ ႁဝ်းၶႃႈၼႆႉ ၵႂၢမ်းသွၼ်ပိူၼ်ႈဝႃႈ ၵႂၢမ်းၶႄႇပိူၼ်ႈသွၼ်ဝႃႈ ၵႆႇလူဝ်ႇလႆႈမီးၶူၼ်၊ ၵူၼ်းလူဝ်ႇလႆႈမီးတႆးၵေႃႉၼႆၶႃႈဢေႃႈ။ ပေႃးပဵၼ်ၵႆႇဢမ်ႇမီးၶူၼ် ပေႃးပဵၼ်ၵူၼ်းဢမ်ႇမီးတႆးၵေႃႉ မၼ်းၶိုၼ်ႈယႂ်ႇလၢႆၼႆၶႃႈ။ ၵႂၢမ်းၶႄႇတႄႉဝႃႈၼၼ်ၶႃႈၼေႃႈ။ ၵႆႇၼႆႉ ပေႃးဢမ်ႇမီးၶူၼ် မၼ်းၵေႃႈဢမ်ႇဝိၼ်လႆႈ၊ ၵူၼ်းၼႆႉ ပေႃးဢမ်ႇမီးတႆးၵေႃႉ မၼ်းၵေႃႈဢမ်ႇၶိုၼ်ႈယႂ်ႇလႆႈၼႆၶႃႈၼေႃႈ။ ဢၼ်ၼႆႉပဵၼ်ၵႂၢမ်းၶႄႇသွၼ်ဝႆႉၶႃႈၼေႃႈ။ ၵႂၢမ်းသင်ႇသွၼ်ၶႅမ်ႉၶႅမ်ႉၼႆႉ ဢမ်ႇဝႃႈၵႂၢမ်းၶႄႇ ဢမ်ႇဝႃႈၵႂၢမ်းမၢၼ်ႈ ဢဝ်မႃးပိၼ်ႇပဵၼ်တႆးႁဝ်းႁေ သင်ႇသွၼ်ၵၼ်လႆႈၶႃႈ။ မိူၼ်ၼင်ႇၵႂၢမ်းမၢၼ်ႈၶဝ်သွၼ်ၵၼ်ၵေႃႈၶႅမ်ႉ၊ မိူၼ်ၼင်ႇဝႃႈ ၵႂၢမ်းမၢၼ်ႈဝႃႈ ရောက်တဲ့နေရာ ပျော်အောင်နေ ဝႃႈ ႁွတ်ႈၵႂႃႇတီႈလႂ် ႁွတ်ႈထိုင်တီႈလႂ် ႁွတ်ႈထိုင်မိူင်းလႂ်ၵေႃႈ ဝႆႉတူဝ်ၵျေႃႇၸႂ်ၵျေႃႇ ႁႂ်ႈမေႃယူႇသဝ်း ၵျေႃႇၵျေႃႇသိူဝ်းသိူဝ်းၼႆၶႃႈ။ မၢၼ်ႈၶဝ်ၵေႃႈသွၼ်ၵၼ် ၵႂၢမ်းၶဝ်ၵေႃႈၶႅမ်ႉၶႃႈ။ ၸင်ႇလႆႈဝႃႈ ၶဝ်ၵေႃႈဢုပ်ႉလၢႆၸၢဝ်းၶိူဝ်း ပူၼ်ႉမႃးပဵၼ်လၢႆပီၶႃႈၼေႃႈ။ ရောက်တဲ့နေရာ ပျော်အောင်နေ ၼႆၶႃႈဝႃႈ ၶဝ်သွၼ်ၵၼ်။ တွေ့တဲ့လူနဲ့ တည့်အောင်ပေါင်း ၼႆၶႃႈဝႃႈ ၵႂၢမ်းမၢၼ်ႈၶဝ်ဝႃႈ ႁၼ်ၽႂ် ႁူပ်ႉၽႂ် ၺႃးၽႂ်ၼႆၵေႃႈ ႁႂ်ႈမေႃၵပ်းသိုပ်ႇ လၢတ်ႈတေႃႇႁဵတ်းၵေႃႉ ႁႂ်ႈမႅၼ်ႈၵၼ် ႁႂ်ႈပဵၼ်တႆးၵေႃႉၵၼ် ႁႂ်ႈထုၵ်ႇၵၼ် ၸိူင်ႉၼႆၶႃႈ။ ပေႃးမေႃဢုပ်ႇၵၼ် ပေႃးမေႃလၢတ်ႈတေႃႇၵၼ် ပေႃးမေႃၵပ်းသိုပ်ႇၵၼ်ၵေႃႈ မီးၽွၼ်းလီၶိုၼ်ႈမႃး။ ပေႃးမီးၽွၼ်းလီၵေႃႈ ၼႃႈၵၢၼ်တၢင်းငၢၼ်းႁဝ်းၵေႃႈ ၵႂၢင်ႈမႃးထႅင်ႈၼႆၶႃႈၼေႃႈ။ ရောက်တဲ့နေရာ ပျော်အောင်နေ၊ တွေ့တဲ့လူနဲ့ တည့်အောင်ပေါင်း ၼႆၶႃႈ။ ၶဝ်သွၼ်ၵၼ်ၶႃႈၼေႃႈ။ ယဝ်ႉၵေႃႈ လွင်ႈယူႇလွင်ႈၵိၼ်ၵေႃႈ ၶဝ်သွၼ်ၵၼ်ဝႃႈ ရှိတာလေးနဲ့ ဝအောင်စား ၼႆၶႃႈ။ ရှိတာလေးနဲ့ ဝအောင်စား။ မီးသင်ၵေႃႈယဝ်ႉ ဢၼ်ႁဝ်းမီးၼၼ်ႉ ၵိၼ်ႁႂ်ႈတဵမ်တွင်ႉတဵမ်ၼဵင်ႈႁဝ်း။ ယႃႇပေဝႃႈ ႁဝ်းမီးထူဝ်ႇၼဝ်ႈယဝ်ႉ ႁဝ်းၶႂ်ႈၵိၼ်ၼိူဝ်ႉမူ၊ ယႃႇပေဝႃႈ ႁဝ်းမီးထူဝ်ႇၼဝ်ႈယဝ်ႉ ႁဝ်းၶႂ်ႈၵိၼ်ပႃ၊ ယႃႇပေဝႃႈၸိူင်ႉၼၼ်။ ဢၼ်တီႈတၢင်းၼႃႈႁဝ်းၼႆႉ မီးထူဝ်ႇၼဝ်ႈၵေႃႈ ႁဝ်းၵေႃႈႁဵတ်းႁႂ်ႈထူဝ်ႇၼဝ်ႈၼၼ်ႉ ဝၢၼ်ဝၢၼ်ၶႃႈ။ ထူဝ်ႇၼဝ်ႈႁဝ်းၵေႃႈ ႁဵတ်းလႆႈၵူႈ ႁဵတ်းၼမ်ႉၽိတ်ႉၼွၵ်ႈ ႁဵတ်းထူဝ်ႇၼဝ်ႈသႃႇ ထူဝ်ႇၼဝ်ႈၵူဝ်ႈ ႁဵတ်းထူဝ်ႇၼဝ်ႈဢၼ်ဝၢၼ်ဝၢၼ် ႁဝ်းၶႃႈၸဵၼ်းၸႃးႁဵတ်းႁႂ်ႈမၼ်းဝၢၼ် ႁဝ်းၶႃႈၵေႃႈၵိၼ်ဢိမ်ႇလႆႈၶႃႈၼေႃႈ။ ပေႃးထၢမ်ဝႃႈ ဝီႇတႃႇမိၼ်ႇမၼ်းၵေႃႈ ယင်းၵျႃႉလိူဝ်တၢင်ႇမဵဝ်းၵၼ်ၵၼ်ၼႃႇ ထူဝ်ႇၼဝ်ႈႁဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢၼ်ႈၶဝ်သွၼ်ၵၼ်ဝႃႈ ရှိတာလေးနဲ့ ဝအောင်စား ၼႆ မၼ်းၶႅမ်ႉၼႃႇၶႃႈ။ ႁဝ်းမီးသင်ၵေႃႈ ႁဝ်းမေႃၵိၼ်ႁႂ်ႈဢိမ်ႇ ပေႃးဢိမ်ႇတွင်ႉဢိမ်ႇသႆႈႁဝ်းၵေႃႈ ၸူမ်းယဝ်ႉၶႃႈၼႃႇၼေႃႈ။ ၼႃႇ ႁဝ်းၶႃႈလူဝ်ႇမီးဢႃႇႁၢၼ် ႁႂ်ႈတဵမ်တွင်ႉတဵမ်သႆႈႁဝ်းၶႃႈၵူၺ်းၼႃႇ။ တွေ့တဲ့လူနဲ့ တည့်အောင်ပေါင်း၊ ရောက်တဲ့နေရာ ပျော်အောင်နေ၊ ရှိတာလေးနဲ့ ဝအောင်စား။ ၶဝ်မေႃသွၼ်ၵၼ်ၶႃႈ။ သွၼ်ၵၼ်ႁႂ်ႈဝႃႈ ၵူၼ်းၼႆႉ ပေႃးတွင်းၵႂၢမ်းဢၼ်သွၼ်ၸိူဝ်းၼႆႉ သမ်ႉပေႃးၵႂႃႇယူႇၵႃႈလႂ်ၵေႃႈ သမ်ႉပေႃးယူႇလွတ်ႈလႆႈၵူႈတီႈၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈၵေႃႈ ယူႇတီႈလႂ်ၵေႃႈယဝ်ႉ ပဵၼ်ၵူၼ်းၸိူဝ်ႉၶိူဝ်းတႆးၼႆၵေႃႈ ႁဝ်းၵေႃႈလူဝ်ႇဢဝ်ၵႂၢမ်းလီ ၵႂၢမ်းပူႇႁဝ်း ၼၢႆးႁဝ်း ဢၼ်မီးဝႆႉၼႂ်းပပ်ႉ ၼႂ်းထမ်း ၼႂ်းၵႂၢမ်းၵပ်းထုၵ်ႇၵူႈမဵဝ်းၼၼ်ႉ ဢဝ်ဢွၵ်ႇမႃးလၢတ်ႈၼမ်ၼမ်ၶႃႈ။ ယႃႇပေယူႇလၢႆၶႃႈ။ ၵူၼ်းႁဝ်းၶႃႈ လဵၼ်ႈၾဵတ်ႉပုၵ်ႉၼႆႉ မီးပဵၼ်လၢၼ်ႉသွင်လၢၼ်ႉၼႃႇ တေႃႈလဵဝ်ၼႆႉ တႆးႁဝ်းၼႆႉ။ ၵူၺ်းၵႃႈ ၵူၼ်းဢၼ်မႃးလၢတ်ႈဢွၵ်ႇလၢႆးၵၢၼ်ၼႆႉ မီးၵႄႇၼႃႇၶႃႈ။ ယဝ်ႉၵေႃႈ ယႃႇပေသႄႉၵၼ် ယႃႇပေၼႄးၵၼ် ယႃႇပေဝႃႈႁင်းၵၼ်။ ၵူၼ်းၼႆႉ ပေႃးၶီႇၸၢင်ႉႁေၵေႃႈ ၸွမ်းၺွပ်းၸၵ်းတႅၼ်ၼႆႉ ယႃႇပေႁဵတ်းၼႃႇ။ ပေႃးၶီႇၸၢင်ႉႁေ လမ်းတီႉၸၵ်းတႅၼ်ၼႆႉ ယႃႇပေႁဵတ်းၼႃႇ။ ပေႃးၶီႇၸၢင်ႉႁေ လမ်းတီႉၸၵ်းတႅၼ်ၼႆႉ ယႃႇပေႁဵတ်းၸိူင်ႉၼၼ်ၼႃႇ။ ႁဝ်းၶႃႈလူဝ်ႇလႆႈဢဝ်တၢင်းႁူႉႁဝ်းၶႃႈၼႆႉ မႃးႁဵတ်းႁႂ်ႈတၢင်းႁူႉႁဝ်းၶႃႈၼႆႉ ယႂ်ႇၶိုၼ်ႈ ယႂ်ႇၶိုၼ်ႈ။ ပေႃးမီးၽႂ်ဢွၵ်ႇမႃးႁဵတ်းၽွၼ်းလီတႃႇၸၢဝ်းၶိူဝ်းၸိူဝ်ႉၸၢတ်ႈႁဝ်း ပေႃးၼႆၵေႃႈ ယႃႇပေသႄႉ ယႃႇပေၼႄး။ ၶႂ်ႈထွမ်ႇၵေႃႈထွမ်ႇလီလီ၊ ဢမ်ႇၶႂ်ႈထွမ်ႇၵေႃႈယူႇတဵတ်ႈတဵတ်ႈ။ မီးၵႂၢမ်းၽူႈယႂ်ႇၵူၼ်းလူင်ႁဝ်းၶႃႈ ၵႂၢမ်းၵပ်းထုၵ်ႇမၼ်းၸဝ်ႈ ၶႅမ်ႉၼႃႇၶႃႈ ၶႃႈတေလၢတ်ႈၼႄ။ မၼ်းၸဝ်ႈယၢမ်ႈတႅမ်ႈဝႆႉၼႂ်းၶၢဝ်ႇ မိူဝ်ႈပူၼ်ႉမႃး 30 ပီပၢႆၶႃႈ။ ႁဝ်းၶႃႈဢၢၼ်ႇႁေၵေႃႈ တွင်းဝႆႉၼႂ်းၵွၵ်းႁူဝ်ၶႃႈ တေႃႇသေႇ။ မီးၵႂၢမ်းၶေႃႈၼိုင်ႈ မၼ်းၸဝ်ႈဝႃႈ ဢၼ်ၼႆႉပဵၼ်ပွႆးတႆးၼႃႇ၊ ဢၼ်ၼႆႉပဵၼ်ပွႆးတႆး။ ၶႂ်ႈၵႃႈၸွမ်းၵေႃႈၵႃႈ၊ ပေႃးဢမ်ႇၶႂ်ႈၵႃႈ မိူဝ်းၼွၼ်းၵူမ်ႁူမ်ႇၽႃႈ၊ ယႃႇပေၵဝ်းပွႆးတႆး ၼႆၶႃႈဝႃႈ။ ၵႂၢမ်းသွၼ်ၸဝ်ႈၼႆႉၼႆႉ ၶႅမ်ႉၼႃႇၶႃႈ။ ဢၼ်ၼႆႉ ယၢမ်ႈတႅမ်ႈဝႆႉ မိူဝ်ႈပူၼ်ႉမႃး 30 ပီ တီႈၼႂ်းၼင် ပိူၼ်ႈႁွင်ႉ လိၵ်ႈသတၢင်းၸႃႇၼေႃႈ၊ လိၵ်ႈၶၢဝ်ႇ လိၵ်ႈၼင် ၵႂၢမ်းတႆးႁဝ်းၵေႃႈဝႃႈ လိၵ်ႈၶၢဝ်ႇၼႃႇ၊ ၵႂၢမ်းတႆးႁဝ်းၵေႃႈ ၶၢဝ်ႇၼႃႇ၊ သတၢင်းၸႃႇၼႆႉၼႃႇ၊ လိၵ်ႈၶၢဝ်ႇ ယၢမ်ႈတႅမ်ႈမိူဝ်ႈပူၼ်ႉ 30 ပီ လႆႈဢၢၼ်ႇၺႃးၵေႃႈ တွင်းဝႆႉၼႂ်းၸႂ်ၶႃႈ။ ပေႃးၽႂ်ၵေႃႈယဝ်ႉ ဢွၵ်ႇမႃးႁဵတ်းပၼ်ၽွၼ်းလီ တႃႇပေႃႈမႄႈၸိူဝ်ႉၶိူဝ်းၸဝ်ႈၵဝ်ႇ၊ တႃႇၸိူဝ်ႉၸၢတ်ႈၸဝ်ႈၵဝ်ႇ၊ တႃႇဝၢၼ်ႈမိူင်းၸဝ်ႈၵဝ်ႇ၊ တႃႇယဵၼ်ႇငႄႈၽိင်ႈငႄႈၽိင်ႈထုင်းၵေႃႈလီ၊ ပွႆးတႆးၵေႃႈလီ၊ ၵၢၼ်တႆးၵေႃႈလီ၊ ၸိူဝ်ႉၶိူဝ်းတႆးၵေႃႈလီ၊ ၽိင်ႈထုင်းတႆးၵေႃႈလီ၊ ယွၼ်းမဵတ်ႉတႃႇယႂ်ႇယႂ်ႇၼမ်ၼမ်။ သင်ၶႂ်ႈထွမ်ႇၵေႃႈထွမ်ႇ၊ ပေႃးဢမ်ႇၶႂ်ႈထွမ်ႇၼႆၵေႃႈ ယႃႇပေသႄႉ ယႃႇပေၼႄးၼႃႇ။ မိူၼ်ၼင်ႇဢၼ်ၵႂၢမ်းၽူႈယႂ်ႇၵူၼ်းလူင်ႁဝ်းၶႃႈလၢတ်ႈဝႆႉ ဢၼ်ႁဝ်းၶႃႈလၢတ်ႈမိူဝ်ႈၵႆႈၼၼ်ႉၼႃႇ၊ ၼႆႉပဵၼ်ပွႆးတႆးၼႃႇ၊ ၼႆႉပဵၼ်ပွႆးတႆးၶႃႈ။ ၶႂ်ႈၶဝ်ႈၸွမ်းၵႃႈၵေႃႈၵႃႈ၊ ပေႃးဢမ်ႇၶႂ်ႈၶဝ်ႈၵႃႈၸွမ်းၼႆၵေႃႈ မိူဝ်းၼွၼ်းၵူမ်ႁူမ်ႇၽႃႈ၊ ယႃႇပေယႃႉပွႆးတႆးၼႆၶႃႈၼေႃႈ။ ယႃႇပေယႃႉပွႆးတႆး၊ တႆးႁဵတ်းပွႆးၼႆႉ ယႃႇပေယႃႉၶႃႈၼေႃႈ။ ဢၼ်ၼႆႉၵေႃႈ မၼ်းပဵၼ်ၵႂၢမ်းသွၼ်တႆးႁဝ်းၵေႃႈ ၶႃႈဢဝ်မႃးသမ်ႉၼႄဝႃႈ သင်ဝႃႈမီးထႅင်ႈတင်းၼမ်ၼႆၵေႃႈ တီႈၶႃႈႁဝ်းပႆႇႁူႉၵေႃႈ မီးထႅင်ႈတင်းၼမ်ၵေႃႈ ၶႅၼ်းတေႃႈဢဝ်ၶၢဝ်းယၢမ်းသုၼ်ႇတူဝ်သူၸဝ်ႈ မႃးလၢတ်ႈၼမ်ၼမ်ၶႃႈ၊ မႃးလၢတ်ႈၼႂ်းၾဵတ်ႉပုၵ်ႉၼႆႉၼမ်ၼမ်။ ပေႃးဝႃႈလၢတ်ႈၼႂ်းၾဵတ်ႉပုၵ်ႉၼမ်ၼမ်ၼႆ ႁဝ်းၶႃႈတေဢဝ်လူင်းဝႆႉၼႂ်းယူႇထုပ်ႉ ႁေမၼ်းတေၵိုၵ်းၵမ်ႇၽႃႇၶႃႈၶႃႈ။ မိူဝ်ႈလဵဝ်ၼႆႉ ၼႂ်းၵႃႇၼႃႈၼႆႉ ၵူၼ်းၼႆႉ မၼ်းတေၶဝ်ႈမႃးယူႇၼႂ်းယူႇထုပ်ႉ ၼႂ်းၾဵတ်ႉပုၵ်ႉၼႆႉ ၼမ်ၶိုၼ်ႈတိၵ်းတိၵ်းၶႃႈ။ ပပ်ႉလိၵ်ႈၶႃႈၵေႃႈမီးၼမ်ၼႃႇ ပပ်ႉလိၵ်ႈတႆးၼႃႇ။ ၵူၺ်းၵႃႈ ၵူၼ်းဢၢၼ်ႇလိၵ်ႈတႆးသမ်ႉ ဢမ်ႇဝႃႈၵူၼ်းဢၢၼ်ႇလိၵ်ႈၶိူဝ်းလႂ်ဢႃႈ ၵူၼ်းဢၢၼ်ႇလိၵ်ႈၼႆႉ ဢမ်ႇပေႃးမီးၶၢဝ်းယၢမ်းၵေႃႈ တေယွမ်းၵႂႃႇ။ မိူၼ်ၼင်ႇႁဝ်းၶႃႈႁၼ် ၵူႈပွၵ်ႈၼႆႉ မီးၶႅပ်းၸၢၵ်ႈၼေႃႈ ၶႅပ်းသီႇၸဵင်ႇၼၼ်ႉ မၼ်းၵေႃႈႁၢႆၵႂႃႇ။ ၵမ်းၼႆႉသမ်ႉမႃးၶႅပ်းဝီႇတီႇဢူဝ်ႇ ဢၼ်ပဵၼ်သီႇၸဵင်ႇ မၼ်းၵေႃႈႁၢႆၵႂႃႇ။ ၵမ်းၼႆႉသမ်ႉမႃးထႅင်ႈၶႅပ်းထူဝ်ႇၼဝ်ႈ ၶႅပ်းထူဝ်ႇၼဝ်ႈ ဢၼ်ပဵၼ်ၸီႇတီႇၼၼ်ႉ ၶႅပ်းၸီႇတီႇၼၼ်ႉ ဢၼ်ၼႆႉၵေႃႈသမ်ႉႁၢႆၵႂႃႇ။ မိူဝ်ႈလဵဝ်ၼႆႉ ဢၼ်တိုၵ်ႉႁိူဝ်ႈႁိူင်းပိူင်းသႂ်ၼႆႉ သမ်ႉမီးသင်ၼႆ မီးၾဵတ်ႉပုၵ်ႉ လႄႈၵေႃႈမီးယူႇထုပ်ႉၼႆၶႃႈၼႃႇၼေႃႈ။ ပေႃးတၢင်းပီႈၼွင်ႉမိူင်းတႆးမိူင်းၼိူဝ်ၶဝ်ၵေႃႈ လဵၼ်ႈဝီႇၶျႅတ်ႉၼႃႇ ၼႂ်းမိူင်းတၢင်းၼိူဝ်။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ႁူမ်ၸူမ်းတႄႉတႄႉ ယိၼ်းၸူမ်းတႄႉတႄႉၶႃႈ တီႈမီးလၢႆးၵၢၼ်ပၼ်ႁဝ်းၶႃႈ လႆႈဢုပ်ႇလႆႈလၢတ်ႈ မီးလၢႆးၵၢၼ်ပၼ်ႁဝ်းၶႃႈ လႆႈမႃးဢဝ် ဢၼ်ၶေႃႈၵႂၢမ်းယူႇၼႂ်းဢူၵ်းၼႂ်းၸႂ်ႁဝ်း လႆႈပိုတ်ႇ လႆႈၽုၺ်ႇၼေႃႈ လႆႈၽုၺ်ႇလူမ်း လႆႈၽုၺ်ႇလူမ်း လႆႈဢဝ်လူမ်းၼႆႉ သူင်ႇၸွမ်းသၢႆလူမ်းၵႂႃႇ ထိုင်ပေႃႈမႄႈပီႈၼွင်ႉၶဝ် ၶေႃၸူမ်းတႄႉတႄႉ ၵျေးၸူးတၢင်ႇ ၵူၼ်းဢၼ်ႁဵတ်းမႃးၾဵတ်ႉပုၵ်ႉတႄႉတႄႉၶႃႈ။ ၶွပ်ႈၸႂ်ၵူၼ်းဢၼ်ႁဵတ်းမႃးပၼ်ႁဝ်းၶႃႈ ၸၢၵ်ႈဝႃႈ ၽူင်းဝႃႈ ၾဵတ်ႉပုၵ်ႉဝႃႈ ယူႇထုပ်ႉဝႃႈ ႁဝ်းၶႃႈၶွပ်ႈၸႂ်တႄႉတႄႉၶႃႈ။ ယိၼ်းၵျေးၸူးယႂ်ႇၶႃႈ။ ဢၼ်ၵေႃႉဢၼ်ႁဵတ်းမႃးပၼ်ႁဝ်းၶႃႈလႆႈၸႂ်ႉၼႆႉ ႁဝ်းၶႃႈၵျေးၸူးယႂ်ႇတႄႉတႄႉ သႃႇထုၶႃႈ။ ယွၼ်းသူးႁႂ်ႈသူၸဝ်ႈ သူႇသုၵတိၶျၢမ်းသႃႇ ႁႂ်ႈမီးတူဝ်ၶျၢမ်းသႃႇ ၸႂ်ၶျၢမ်းသႃႇ ႁႂ်ႈလႆႈၵုသူဝ်ႇဢၵျူဝ်း မီးတူဝ်ၸႂ်ၵတ်းယဵၼ်ၶျၢမ်းသႃႇ ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ႁွတ်ႈထိုင်ၼိပ်ႉပၢၼ်ႇၶျၢမ်းသႃႇ တီႈၵတ်းတီႈယဵၼ် တီႈသူၸဝ်ႈၶႂ်ႈလီၶႂ်ႈပဵၼ် ဢၼ်ၼၼ်ႉ ႁႂ်ႈလႆႈမိူၼ်ၼင်ႇသူယွၼ်းသူးသေၵမ်းၶႃႈၼေႃႈ။ ႁဝ်းၶႃႈ ဝူၺ်ႇၵုသူဝ်ႇပၼ်ၵူၼ်းဢၼ်ႁဵတ်းမႃးပၼ်ၽူင်းၼႆႉ မၼ်းၵျေးၸူးယႂ်ႇၼႃႇၶႃႈ။ ႁဝ်းၶႃႈၼႆႉ ပေႃးဝႃႈမီးၽူင်းၼႆၼႆႉ ႁႃၵၼ်ငၢႆႈ လၢတ်ႈတေႃႇၵၼ်ငၢႆႈ ႁဵတ်းၵၢၼ်ၵေႃႈငၢႆႈ။ ပေႃးဝႃႈၵူႈပွၵ်ႈၼႆႉ ဢမ်ႇမီးၽူင်းၼႆႉၼႃႇ တႃႇတေႁႃၵၼ်ၼႆႉၵေႃႈယၢပ်ႇၼႃႇ လႆႈတႅမ်ႈလိၵ်ႈၶႄသူင်ႇၵႂႃႇၸွမ်း ၽၢၵ်ႇမိူဝ်းၵေႃႉ ၽၢၵ်ႇၵႂႃႇၵေႃႉ မၢင်ပွၵ်ႈၵေႃႈလိၵ်ႈတူၵ်းႁၢႆ မၢင်ပွၵ်ႈၵေႃႈလိၵ်ႈယမ်းၽူၼ် မၢင်ပွၵ်ႈၵေႃႈၶၢဝ်ႇဢမ်ႇထိုင်ႁိူၼ်း မၢင်ပွၵ်ႈၵေႃႈပိူၼ်ႈသူင်ႇပၼ်ႁဝ်းႁႂ်ႈၼႆ လိၵ်ႈၵႂႃႇၶၢင်ႉၵႂႃႇၶမ်ၸိူဝ်းၼႆႉ သူင်ႇလိၵ်ႈသမ်ႉပေႃးလၢႆဝၼ်းလၢႆလိူၼ် ၸင်ႇၵွႆႈထိုင်ၵၼ်ၶႃႈ။ မိူဝ်ႈလဵဝ်ၼႆႉ သမ်ႉဝႃႈ ႁမ်ႉၼင်ႈႁႂ်ႈလၢတ်ႈတေႃႇၵၼ်ၼႆႉ ႁၼ်ၼႃႈၵၼ်ထႅင်ႈ ဢုပ်ႇၵၼ်ထႅင်ႈလႆႈၼႃႇ ၵပ်းသိုပ်ႇၵၼ်ငၢႆႈငၢႆႈ ၸိူင်ႉၼႆၼႆႉ ပဵၼ်ဢူဝ်းၵၢတ်ႇလီတႄႉတႄႉၶႃႈ ပဵၼ်ဢူဝ်းၵၢတ်ႇလီတႄႉတႄႉၶႃႈ။ လုၵ်ႈလၢၼ်တႆးႁဝ်း ၼွင်ႉယိင်းၼွင်ႉၸၢႆးႁဝ်းၶဝ်ၼႃႇ ဢမ်ႇၼၼ်ၵေႃႈ တႆးၵေႃႉတင်းသဵင်ႈၶႃႈၼေႃႈ ၶတ်းၸႂ်ၵျူဝ်းၸႃးယႂ်ႇယႂ်ႇၼမ်ၼမ်ၶႃႈ ၶတ်းၸႂ်တႄႉတႄႉဝႃႈဝႃႈၶႃႈ ဢွၵ်ႇမႃးႁဵတ်းၼမ်ၼမ် ဢွၵ်ႇမႃးလၢတ်ႈၼမ်ၼမ်ၶႃႈ။ ႁဝ်းၶႃႈပဵၼ်ၸၢင်ႉ ႁဝ်းၶႃႈပဵၼ်ၸၢင်ႉ ယႃႇပေထွမ်ႇမႃႁဝ်ႇ ႁဝ်းၶႃႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၶိုၼ်းတွင်းလီ။ ၼႃႇ ၵိုတ်းဢုပ်ႇၶိုပ်ႈၼႆႉ ၽႂ်တိုၵ်ႉလုၵ်ႉၶုၼ်ႁုၼ်ႈၵမ်းၼႃႇ တိုၵ်ႉထၢႆႇထွတ်ႈသူတ်းယူႇ။ ၼၼ်ႉၼႃႇ ႁၼ် ႁၼ်ၼႃႇ။ ဢူဝ်ႇၶေႇ ဢူဝ်ႇၶေႇ။ ဢေႃႈၶႃႈ ထၢႆႇထွတ်ႈသူတ်းၶႃႈ။ ႁဝ်းၶႃႈပဵၼ်ၸၢင်ႉဢေႃႈၶႃႈ ႁဝ်းၶႃႈပဵၼ်ၸၢင်ႉ။ ၸၢင်ႉၼႆႉ ပေႃးမၼ်းပႆၵႂႃႇၸွမ်းတၢင်းၼႆၼႆႉ မႃႁဝ်ႇၵေႃႈယဝ်ႉ ယႃႇပေသူၼ်ၸႂ်မၼ်း ယႃႇပေဢဝ်ၸႂ်သႂ်ႇမၼ်း။ ပေႃးႁဝ်းၶႃႈပဵၼ်ၸၢင်ႉ ပႆၵႂႃႇၸွမ်းတၢင်း ပေႃးႁဝ်းၵုမ်ႇၵႂႃႇတူၺ်းမႃႁဝ်ႇတႄႉ တၢင်းၵႂႃႇႁဝ်းၵေႃႈ တေဢမ်ႇ ဢၼ်ႁဝ်းၶႃႈၶႂ်ႈၵႂႃႇၼၼ်ႉ တေၼၢၼ်းထိုင်။ ႁဝ်းၵေႃႈဢမ်ႇလူဝ်ႇဢဝ်ၸႂ်သႂ်ႇမၼ်း မႃႁဝ်ႇၼၼ်ႉ ပွႆႇႁဝ်ႇငူၵ်ႉငူၵ်ႉဢႃႈ။ ပေႃးမႃႁဝ်ႇၶၢၼ်ႉ ႁဝ်းၵေႃႈတေၵႂႃႇႁင်းၵူၺ်း။ ၵူၼ်းဢၼ်ပဵၼ်ၸၢင်ႉၼႆႉ ႁဝ်းတူဝ်ၼႆႉပဵၼ်ၸၢင်ႉ ႁဝ်းလူဝ်ႇပႆၵႂႃႇတီႈလိၵ်ႈ တီႈယိူင်းမၢႆႁဝ်းမီးၵႃႈလႂ် ပဝ်ႉမၢႆႁဝ်းမီးၵႃႈလႂ် ဢဵၼ်ဢၢၼ်းႁဝ်းမီးၵႃႈလႂ် ႁဝ်းၵႂႃႇႁႂ်ႈထိုင်ၵႃႈၼၼ်ႉၶႃႈၼေႃႈ။ ပေႃးႁဝ်းပဵၼ်ၵူၼ်းၵႂႃႇတၢင်း ပေႃးမႃႁဝ်ႇ ႁဝ်းသမ်ႉၵဵပ်းမၢၵ်ႇႁိၼ်ထိုမ်ႈ ပေႃးမႃႁဝ်ႇ ႁဝ်းသမ်ႉၵဵပ်းမၢၵ်ႇႁိၼ်ထိုမ်ႈၼႆ ႁဝ်းၵုမ်ႇထိုမ်ႈမႃၵူၺ်း မႃၵေႃႈႁဝ်ႇတိၵ်းတိၵ်း ႁဝ်းၵေႃႈၵႂႃႇတၢင်းၵေႃႈ ဢမ်ႇၵႂႃႇၵႆလႆႈ။ ႁဝ်းတေၵႂႃႇၵႃႈတီႈၼၼ်ႈၼႆ တီႈဢၼ်ႁဝ်းတေၵႂႃႇၼၼ်ႉ ၼၢၼ်းထိုင်ၼၢၼ်းႁွတ်ႈ ၵွပ်ႈပိူဝ်ႈဝႃႈ ၵဵပ်းမၢၵ်ႇႁိၼ်ထိုမ်ႈမႃတိၵ်းတိၵ်း။ ယႃႇပေထိုမ်ႈၶႃႈ မႃႁဝ်ႇမၼ်းပဵၼ်လွင်ႈမၼ်းၼႃႇ။ မႃႁဝ်ႇၼၼ်ႉ ပွႆႇႁဝ်ႇႁႂ်ႈၶႃႈၼႃႇ။ ပေႃးႁဝ်းတေၵႂႃႇတၢင်းၼႆ မႃႁဝ်ႇၼႆ ႁဝ်းၵေႃႈယႃႇပေၵဵပ်းမၢၵ်ႇႁိၼ်ထိုမ်ႈ။ ၶႂ်ႈႁဝ်ႇၵေႃႈႁဝ်ႇဢႃႈ ႁဝ်းၵေႃႈပူၼ်ႉၵႂႃႇတိၵ်းတိၵ်း။ ဢဵၼ်ဢၢၼ်းႁဝ်းမီးတီႈလႂ် ယိူင်းဢၢၼ်းႁဝ်းမီးတီႈလႂ် ပဝ်ႉမၢႆႁဝ်းမီးတီႈလႂ် ႁဝ်းၵႂႃႇတီႈၼၼ်ႈႁႂ်ႈႁွတ်ႈၶႃႈ။ ႁဝ်းလူဝ်ႇဝႆႉၸႂ်မၼ်ႈမၼ်ႈၵိုမ်းၵိုမ်း ၵႂႃႇႁႂ်ႈထိုင် ပႆႁႂ်ႈႁွတ်ႈၶႃႈ။ ဢၼ်ၼႆႉပဵၼ်သဵၼ်ႈတၢင်းႁဝ်း ၵူၼ်းဢၢၼ်ႇၶၢဝ်ႇ ၵူၼ်းလၢတ်ႈၶၢဝ်ႇ ၵူၼ်းသူင်ႇသၢႆလူမ်းၼႃႇ။ ဝႆႉၸႂ်ၼိမ်ၼိမ် ဝႆႉၸႂ်ၽိူၵ်ႇၸိုၼ်ႈၶၢဝ်သႂ် တေႃႇဢမ်ႇလိူဝ်သေ ၽြႃးပုတ်ႉထၸဝ်ႈ ၽြႃးပုတ်ႉထၸဝ်ႈႁဝ်းၼႆႉၵေႃႈ ႁေႃးတြႃးၼႆႉ မီးၼၢင်းယိင်းၵေႃႉၼိုင်ႈ ၸိုဝ်ႈဝႃႈ ၼၢင်းၸိင်ႇၸႃႉမႃႇၼႃႉ ဢဝ်တဝ်ႇၵွပ်ႇႁူဝ်ၼဝ်ႇႁေ ဢဝ်မႃးၸီႉၼႃႈၽြႃးပဵၼ်ၸဝ်ႈၼၼ်ႉၼႃႇ။ ယင်းဝႃႈ ၸဝ်ႈၸိၼ မႂ်းလုၵ်ႉမႃးတႄႇၵိူတ်ႇ ဢဝ်မႃးတိုၵ်ႉမႃးႁေႃးတြႃးၼၼ်ႉၼႃႇ။ ၵမ်းၼႆႉ ၶုၼ်သိၵျႃး လိူတ်ႇလိူတ်ႇမႆႈမႆႈ သႃႇယူႇဢမ်ႇလႆႈ ၶုၼ်သိၵျႃး မႃးၽၢၼ်ႇပဵၼ်ၼူႁေ ၶူပ်းသၢႆၶၢတ်ႇၽႅတ်ႈ ဢဝ်တဝ်ႇယၢတ်ႇတူၵ်းၵလူင်းၼႂ်းဝၢင်း ၼႂ်းၼိူဝ်ၵျွင်းၼၼ်ႉၼႃႇ။ ပေႃးတဝ်ႇယၢတ်ႇတူၵ်းၵေႃႈ ပိူၼ်ႈၵေႃႈဝႃႈ ႁိူဝ်း ၼၢင်းၼႆႉ မၼ်းမႃးယႃႉၽြႃးပဵၼ်ၸဝ်ႈႁဝ်းၼႆႉ မၼ်းဢဝ်တဝ်ႇမတ်ႉၸပ်းႁူဝ်ၼဝ်ႁေမႃးၼႆႉ မႃးၸီႉၼႃႈၽြႃးပဵၼ်ၸဝ်ႈႁဝ်းၼႆ ပိူၼ်ႈၵေႃႈၽွမ်ႉၵၼ်လၢၵ်ႈၶႅၼ်လူင်းၵျွင်းၵႂႃႇ။ ပေႃးၵႂႃႇႁွတ်ႈၼိူဝ်လိၼ်ၵေႃႈ ၶုၼ်လိၼ်ၼႃႇ ၶုၼ်သႃႇရႃႇသၢင်လိၼ် ပိူၼ်ႈႁွင်ႉဝႃႈ ၶုၼ်သႃႇရႃႇသၢင်လိၼ် ၽီလိၼ်ၵေႃႈ ဢိုၼ်ၵိၼ်ၵႂႃႇၵမ်းလဵဝ်ဢႃႈ။ တၢင်းၼၼ်ႉၵေႃႈ လိၼ်ဢိုၼ်ၵမ်းလဵဝ်ႁေၵေႃႈ ၸင်ႇမီးမႃးပိုၼ်း တေႃႇတေႃႈလဵဝ်ဝႃႈ ၵႃႈၼၼ်ႉၼႆႉ ပဵၼ်ႁွႆးလိၼ်ဢိုၼ် ၼၢင်းၸိင်ႇၸႃႉမႃႇၼႃႉၼႆႉၼႃႇ။ မႄႈယိင်းႁၢႆႉ ယင်းၵႂႃႇယႃႉၽြႃးပဵၼ်ၸဝ်ႈ ဢမ်ႇၼၼ်ဝႃႈ ၵူၼ်းၸၢႆးႁၢႆႉၵေႃႈမီး မႄႈယိင်းႁၢႆႉၵေႃႈမီးၼေႃႈ။ ဢၼ်ယႃႉ ၽႂ်လႂ်ၵေႃႈယဝ်ႉ ၵေႃႉဢၼ်ထုၵ်ႇယႃႉၵေႃႈ ယႃႇပေဝႆႉၸႂ်မိူၵ်ႈၸႂ်လိူၵ်ႈ ဝႆႉၸႂ်လီၸႂ်ငၢမ်း ဝႆႉၸႂ်ၵတ်းၸႂ်ယဵၼ် ဝႆႉၸႂ်ငိုၼ်းၸႂ်ၶမ်း ႁဵတ်းသၢင်ႈၵၢၼ်ၵႂႃႇတိၵ်းတိၵ်း ယႃႇပေႁူၼ်လင် ယႃႇပေပေႃးပႅတ်ႈၼႃႇ။ ၵူၼ်းၸိူဝ်ႉၶိူဝ်းတႆးႁဝ်း မီး 8 လၢၼ်ႉ မီး 14 လၢၼ်ႉၶႃႈ ၼႂ်းမိူင်းႁဝ်းၶႃႈၼႆႉ။ ပေႃးၼပ်ႉပႃးၼႂ်းၵမ်ႇၽႃႇၼႆႉ ႁဝ်းမီးယူႇ 33 လၢၼ်ႉၶႃႈ တႆးႁဝ်းၼႆႉ။ ႁဝ်းၶႃႈလူဝ်ႇမုင်ႈမွင်းႁႃ လွမ်တူၺ်းၵူၼ်းဢၼ်မီးတင်းၼမ်ၶႃႈ။ ႁဝ်းၶႃႈမုင်ႈႁၼ်ၵူၼ်းတင်းၼမ် ပႂ်ႉထွမ်ႇႁဝ်းၶႃႈ။ ႁဝ်းၶႃႈၵေႃႈ ယႃႇပေဢဝ်ၸႂ်သႂ်ႇၵူၼ်းၵေႃႉသွင်ၵေႃႉႁေၼႄႁဝ်းၶႃႈၼၼ်ႉၼႃႇ။ ႁႂ်ႈႁဝ်းၶႃႈသိုပ်ႇပႆၵႂႃႇသဵၼ်ႈတၢင်း တီႈႁဝ်းၶႃႈၶႂ်ႈၵႂႃႇ တီႈႁဝ်းၶႃႈၶႂ်ႈႁဵတ်း တီႈႁဝ်းၶႃႈတေဢၢၼ်းၵႂႃႇၼၼ်ႉၼႆၶႃႈၼေႃႈ။ ဝႆႉၸႂ်ငိုၼ်းၸႂ်ၶမ်း ဝႆႉၸႂ်ယဵၼ်ၸႂ်ယၢဝ်း ဝႆႉၸႂ်ၵတ်းၸႂ်ယဵၼ် သေၵေႃႈ ၵႂႃႇတိၵ်းတိၵ်းၶႃႈ ႁဵတ်းတိၵ်းတိၵ်းၶႃႈ မၼ်းတေဢွင်ႇၶႃႈ မၼ်းတေဢွင်ႇၶႃႈ မၼ်းတိုၼ်းဢွင်ႇဢမ်ႇႁၢင်ႈၶႃႈၼေႃႈ။ ႁဵတ်းၵႂႃႇတိၵ်းတိၵ်းၶႃႈၼေႃႈ။ ၸဝ်ႈၵၢၼ်းယွတ်ႈတႅမ်ႈဝႆႉဝႃႈ လူဝ်ႇလႆႈပဵၼ်ၵူၼ်းၸႂ်ယဵၼ်ဝူၼ်ႉၵႂၢင်ႈ လူဝ်ႇလႆႈပဵၼ်ၵူၼ်းၵေႃႇသၢင်ႈၶိူဝ်းႁိူင်း လူဝ်ႇလႆႈပဵၼ်ၵူၼ်းႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း မိူၼ်ၼင်ႇသဝ်ႁိၼ်သဝ်ၽႃၼႆၶႃႈဝႃႈၼႃႇ။ ၵႂၢမ်းၸၢပ်ႈလႅပ်ႈ ၸဝ်ႈၵၢၼ်းယွတ်ႈ ယၢမ်ႈတႅမ်ႈဝႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁဝ်းၶႃႈလူဝ်ႇမီးၼမ်ႉၸႂ်လီ ၸႂ်ၵႂၢင်ႈ ၸႂ်ယဵၼ် ၸႂ်ယၢဝ်း ၸႂ်ၽိူၵ်ႇ သိုၼ်ႈၶၢဝ်သႂ် ႁဵတ်းၵႂႃႇတိၵ်းတိၵ်း ဢၼ်ႁဝ်းလူဝ်ႇႁဵတ်းၵေႃႈ ႁဵတ်းတိၵ်းတိၵ်း ဢၼ်ႁဝ်းလူဝ်ႇလၢတ်ႈၵေႃႈ လၢတ်ႈတိၵ်းတိၵ်းၶႃႈ။ ၼႆႉၵေႃႈ သြႃႇၶူးမိူင်းလီၵေႃႈ မႃးတူၺ်းမၢႆၽူင်းပၼ် မႃးတူၺ်းၼမ်ႇပၢတ်ႈၽူင်းပၼ် မႃးတူၺ်းမၢႆၸၢၵ်ႈလၢတ်ႈပၼ် မႃးတူၺ်းပိူဝ်းထူဝ်းရသပ်းပၼ် မႃးတူၺ်းၵျူဝ်ႇၵိင်းပၼ် ပေႃႈမႄႈပီႈၼွင်ႉၶဝ်ၵေႃႈ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးငိုၼ်းမီးၶမ်းၼမ်ၼမ် ႁႂ်ႈလႆႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈလႆႈပဵၼ်မႄႈလဵင်ႉပိူၼ်ႈ ႁႂ်ႈလႆႈပဵၼ်ၽူႈၼမ်းပိူၼ်ႈ ႁႂ်ႈမီးပႃႇရမီႇၼမ်ၼမ် ႁႂ်ႈမီးၵၢမ်ႇယႂ်ႇမုၼ်သုင် မီးလၢပ်ႈယႂ်ႇ မီးၵၢမ်ႇယႂ်ႇ ပႃႇရမီႇယႂ်ႇ ၵူႈၵေႃႉၵူႈၵူၼ်းၵူႈၸဝ်ႈၶႃႈ။ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈ ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်း ႁႂ်ႈလီသေဢွၼ်တွၼ်းသေၵဝ်ႇ။ ယွၼ်းသူးႁႂ်ႈယူႇလီမီးငိုၼ်း မီးၺၢၼ်ႇပိင်ႇၺႃႇ ယူႇလီမီးငိုၼ်းၼမ်ၼမ် မီးၺၢၼ်ႇပိင်ႇၺႃႇ တူဝ်းတွၼ်းၼမ်ၼမ် ၵူႈၶိင်ႇၵူႈယၢမ်းလႄႈ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၽူပ်ႉၵၼ်ထႅင်ႈဝၼ်းမႂ်ႇၶႃႈ။ ၶႃႈ သြႃႇၶူးမိူင်းလီ ၵဵင်းမႆႇၶႃႈၼေႃႈ။ ၽူပ်ႉၵၼ်ထႅင်ႈၶၢဝ်းယၢမ်းၼႃႈၶႃႈၼေႃႈ။ ၼႆႉၵေႃႈ ပီႈၼွင်ႉမႃးသိုဝ်ႉမၢႆၽူင်း ပီႈၼွင်ႉမႃးသိုဝ်ႉပိူဝ်းထူဝ်းရသပ်း မႃးၼင်ႈပႂ်ႉတႄႇမိူဝ်ႈၵႆႈၼေႃႈ။ ၶႃႈၵေႃႈတေၶၢႆမၢႆၽူင်း ၶၢႆမၢႆထူဝ်းရသပ်းပၼ် ပေႃႈမႄႈပီႈၼွင်ႉႁႂ်ႈၵွၼ်ႇ။ ၽူပ်ႉၵၼ်ထႅင်ႈယၢမ်းၼႃႈၶႃႈ။ မႂ်ႇသုင်ၶႃႈ။ ၽူပ်ႉၵၼ်ထႅင်ႈၶၢဝ်းယၢမ်းတၢင်းၼႃႈၶႃႈၼေႃႈ။ မႂ်ႇသုင်ၶႃႈဢေႃႈ မႂ်ႇသုင်ၶႃႈ။